မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼၢင်းၸမ် မိူင်းၵိုင်။ မႂ်ႇသုင်တင်း 21 ၵေႃႉၶႃႈ။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်တင်း 22 ၵေႃႉၶႃႈၼေႃႈ 25 ၵေႃႉ။ မိူဝ်ႈၼႆႉ မႃးႁူပ်ႉထူပ်းၺႃးၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ထႅင်ႈဝၼ်းၼိုင်ႈ ပဵၼ်ဝၼ်းထီႉ 2 လိူၼ်ထူၼ်ႈ 8 ၼႃႈၶႃႈၼေႃႈ လိူၼ်သိင်ႁႃၶူမ်းၼႃႈၶႃႈ ပီ 2021။ ဝၼ်းၼႆႉ တေမႃးတွင်ႈတၵ်ႉၵၼ် သွင်ႁူဝ်ၶေႃႈ၊ ႁူဝ်ၶေႃႈၼိုင်ႈ လွင်ႈတူင်ႇဝူင်းၵူၼ်း၊ ႁူဝ်ၶေႃႈသွင် လွင်ႈၵၢၼ်ဝၢၼ်ႈၵၢၼ်မိူင်း ၼႃႈၶႃႈၼႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈၵေႃႈ ၵမ်းဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် ၽူႈပၼ်ႁႅင်း ၼႂ်းသူဝ်ႇသျႄႇမီႇတီႇယႃႇ လႄႈ သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် တဵမ်လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉ ၼႃႈၶႃႈၼေႃႈ။ တီႈဢၼ်မႃးပၼ်ႁႅင်းၶႃႈႁဝ်း ၸၢႆးပွႆးၵႅဝ်ႈ ဝၼ်းမိူဝ်ႈၼႆႉ ယဝ်ႉၵေႃႈ ဝၼ်းတေႃႇတေႃႇပႆ ၼႃႈၶႃႈၼေႃႈ၊ ဝၼ်းသိုပ်ႇၵႂႃႇတၢင်းၼႃႈ ၼႃႈၶႃႈၼေႃႈ။ ၵေႃႈ ၶဝ်ဝႃႈ ႁၼ်ၶၢဝ်ႇၶၢဝ်ႇၼိုင်ႈ ၼႂ်းမိူင်းထႆးၼႃႇ တီႈဝႃႈပဵၼ်ႁႅင်းၵၢၼ်တႆးၼေႃႈ တၢင်းမိူင်းၵွၵ်ႇ ၵုင်းထဵပ်ႈၼေႃႈ လႆႈတိူဝ်ႉထီႇ ရၢင်းဝၼ်းထီႉၼိုင်ႈ ၼႃႈၶႃႈၼေႃႈ၊ ထုၵ်ႇႁူၺ် ၼႃႈၶႃႈၼေႃႈ။ ယဝ်ႉၵေႃႈ ၺႃးၼၢႆးၸၢင်ႈ လွၵ်ႇငိုတ်ႈ ၵဝ်းၵိၼ် ႁဝ်းဝႃႈၼႆလႄႈ 6 လၢၼ်ႉ တၢၼ်ႇလီလႆႈတင်း 6 လၢၼ်ႉ သမ်ႉၸႂ်ႉလွၵ်းလၢႆးလႄႇလိင်ႇ လၢႆလွင်ႈလၢႆတၢင်း ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶဝ်ၼေႃႈ။ မၼ်းၸိူင်ႉႁိုဝ်ၼႆႉ ၵၢၼ်တီႈႁဝ်းၶႃႈလဵၼ်ႈၾဵတ်ႉ လဵၼ်ႈလၢႆး လဵၼ်ႈသူဝ်ႇသျႄႇမီႇတီႇယႃႇ ယူႇၵူႈဝၼ်းၼႆႉ မီးၾူၼ်း မီးထူဝ်းရသပ်း မီးၼႅတ်ႉ မီးဢိၼ်ႇထႃႇၼႅတ်ႉ ႁင်းၽႂ်ႁင်းမၼ်း။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလဵၼ်ႈႁႂ်ႈမၼ်းပဵၼ်ၽွၼ်းလီ တၢင်းၵႂၢမ်းထႆးဝႃႈ လဵၼ်ႈႁႂ်ႈမၼ်းပဵၼ်ပရယူတ်ႇ ၼႃႈၶႃႈဝႃႈ တွၼ်ႈတႃႇတူဝ်ႁဝ်းလႄႈ ၵူၼ်းၶၢင်ႈၶၢင်ႈႁဝ်း ၵူၼ်းတၢင်းၶၢင်ႈႁဝ်း ၶႃႈၼေႃႈ။ ၵွပ်ႈၼၼ် ႁဝ်းမေႃလိၵ်ႈတႆး ဢၢၼ်ႇလိၵ်ႈတႆး၊ မေႃလိၵ်ႈထႆး ဢၢၼ်ႇလိၵ်ႈထႆး၊ မေႃလိၵ်ႈမၢၼ်ႈ ဢၢၼ်ႇလိၵ်ႈမၢၼ်ႈ။ ယဝ်ႉၵေႃႈ ႁႂ်ႈမေႃတူၺ်းပႃးၶၢဝ်ႇငၢဝ်း လွင်ႈၶိုတ်းတၼ်း တွၼ်ႈတႃႇႁႄႉၵင်ႈတူဝ်ႁဝ်းၶိုၼ်း ၼေႃႈ။ ၵွပ်ႈၼၼ် ၶႃႈၶႂ်ႈၽၢၵ်ႇထိုင်ဝႃႈ လွင်ႈတီႈဝႃႈ လွၵ်ႇငိုတ်ႈၵဝ်းၵၼ်ၼႆႉ မၼ်းဢမ်ႇၸႂ်ႈဝႃႈမီးၵူၼ်းတႆးႁဝ်းၵူၺ်း ထုၵ်ႇၺႃးလွၵ်ႇငိုတ်ႈၵဝ်းၶႃႈၼႃႈ၊ လွင်ႈထုၵ်ႇသျႄး ထုၵ်ႇႁူၺ် ထုၵ်ႇထီႇၼႆႉၶႃႈၼႃႈ။ ၵူၼ်းထႆးၶဝ်ၵေႃႈ တေႃႈၼင်ႇပဵၼ်ၸဝ်ႈၼႃႈတီႈ ပဵၼ်ၶူး ပဵၼ်တမ်းရူတ်ႇၵေႃႈ ၶဝ်ယင်းၵူတ်ႉၵူင်ၵဝ်းၵၼ် လွၵ်ႇငိုတ်ႈၵိၼ်ၵၼ်ၶႃႈၼႃႈ။ ၸူၼ်တေႃႇထိုင်ဝၼ်းမိူဝ်ႈၼႆႉ ဢမူႉၶတီႇၶႂၢမ်းမၼ်းၵေႃႈ ယင်းပႆႇယဝ်ႉပႆႇတူဝ်ႈ။ ၵွပ်ႈၼၼ် ပီႈၼွင်ႉႁႅင်းၵၢၼ်ႁဝ်းၶႃႈ ပေႃးဝႃႈမီးဝတ်းမီးဝႂ် မီးပၢတ်ႉသပွတ်ႉ ႁဝ်းသိုဝ်ႉႁူၺ် သိုဝ်ႉထီႇဝႆႉၼႆ ပေႃးႁဝ်းၶႃႈမႃးၵူတ်ႇၸႅတ်ႈတူၺ်းဝႃႈ မၼ်းထုၵ်ႇၼႆ မႅၼ်ႈဢႃႈ တီႈႁဝ်းသျႄးၵႂႃႇလၢႆလၢႆၵေႃႉ သူင်ႇၵႂႃႇလၢႆလၢႆၵေႃႉ ဝႃႈႁဝ်းထုၵ်ႇႁူၺ်ၼၼ်ႉၼႃႈ ႁဵတ်းထုၵ်ႇဢေႃႈ။ တႄႉ ယႃႇပေၽႅတ်ႈပႅတ်ႈ ယႃႇပေလူပ်းပႅတ်ႈ။ ယဝ်ႉၵေႃႈ ႁဝ်းလီလႆႈဢဝ်ဝႂ်ႁူၺ်ၼၼ်ႉ ၵႂႃႇၸႅင်ႈၶႂၢမ်း ဢဝ်ၵႂႃႇၸႅင်ႈၶႂၢမ်း ႁိုဝ်ဝႃႈ ၵႂႃႇႁူင်းၽၵ်း ၵႂႃႇၸႅင်ႈၸဝ်ႈၼႃႈတီႈတမ်းရူတ်ႇ ၸဝ်ႈၼႃႈတီႈ တီႈႁဝ်းယုမ်ႇယမ်လႆႈ။ ဢမ်ႇၼၼ်ၵေႃႈ ၵႂႃႇထၢႆႇဢေႇၵသၢၼ် ၽိုၼ်မိူၼ်ဝႆႉ တႅမ်ႈၸိုဝ်ႈႁဝ်းသႂ်ႇၼႂ်းဝႂ်ႁူၺ်ၼၼ်ႉၵမ်းလဵဝ်။ ၼင်ႇႁိုဝ် ၽႂ်ပေႃးတေဢမ်ႇလႆႈလွၵ်ႇငိုတ်ႈၵဝ်းလႅၼ်ႁဝ်း။ ဢမ်ႇဝႃႈထီႇႁိုဝ်ႁူၺ်ၼၼ်ႉ ဢမ်ႇဝႃႈၽႂ်သိုဝ်ႉပၼ်ႁဝ်းၵေႃႈလီ၊ ၼၢႆးၸၢင်ႈသိုဝ်ႉၵေႃႈလီ၊ ႁဝ်းသိုဝ်ႉႁင်းၵူၺ်းၵေႃႈလီ၊ ႁိုဝ်ဝႃႈ ဢူၺ်းၵေႃႉဢူၺ်းသေ သိုဝ်ႉပၼ်ၵေႃႈလီ၊ ၵွပ်ႈပိူဝ်ႈဝႃႈ ၶဝ်မွပ်ႈဢၢပ်ႈပၼ်ႁဝ်းယဝ်ႉ။ ယဝ်ႉၵေႃႈ ဢမ်ႇမီးၽႂ်ႁူႉဝႃႈ မၼ်းတေဢွၵ်ႇဝၼ်းထီႉ 1 ရၢင်းဝၼ်းထီႉ 1 ႁိုဝ်ဝႃႈ ဢမ်ႇဢွၵ်ႇ ၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ် ႁႂ်ႈပီႈၼွင်ႉၶဝ် ႁႂ်ႈလဵပ်ႈႁဵၼ်းဝႆႉ။ ယဝ်ႉၵမ်းဢွၼ်တၢင်းသုတ်း ႁဝ်းလီလႆႈႁႃတၢင်းၸွႆႈထႅမ် မိူၼ်ၼင်ႇ မူႇၸုမ်း မုၵ်ႉၸုမ်း တီႈဢၼ်ႁဝ်းႁူႉၸၵ်းဝႆႉ။ ပေႃးပဵၼ်ၵုင်းထဵပ်ႈၼႆၵေႃႈ မီးဝႆႉယူႇလူး။ မုၵ်ႉၸုမ်းတႆး မူႇၸုမ်းတႆး ၼႃႇ။ ပီႈၼွင်ႉၶဝ်ၵေႃႈ ယၢမ်ႈႁၼ်ယူႇ ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ၾဵတ်ႉပုၵ်ႉ ဢွၼ်ႇလၢႆး ၼေႃႈ ၵေႃႈႁၼ်ယူႇဝႃႈ မၼ်းမီး ပဵၼ်မူႇပဵၼ်ၸုမ်း ၼေႃႈ မီးဝႆႉယူႇ။ ႁဝ်းလီလႆႈပိုင်ႈ ယွၼ်းတၢင်းပိုင်ႈဢိင် ယွၼ်းတၢင်းၸွႆႈထႅမ် တီႈၽႂ်တီႈလႂ် ဢၼ်ၼၼ်ႉ ႁဝ်းလႆႈပွင်ႇၸႂ်ၵၼ်။ ယႃႇပေၵူဝ်ဝႃႈ ၵူဝ်ပိူၼ်ႈမႃးမႅင်ႇ ၵူဝ်ပိူၼ်ႈမႃးယွၼ်း ၸိူင်ႉၼႆ ၶႃႈၼႃႇ။ ႁၼ်ယဝ်ႉၼႆ ဢၼ်ပဵၼ်ၼၢႆးၸၢင်ႈႁဝ်း တီႈဢၼ်ပိူၼ်ႈပဵၼ်ၵူၼ်းထႆးၼၼ်ႉ ၵေႃႈပိူၼ်ႈမၢၵ်ႈမီးလီပဵၼ် ႁိုဝ်ဝႃႈ ၶဝ်ပဵၼ်ၸဝ်ႈပဵၼ်ၶုၼ်ပဵၼ်ၼၢႆးၼႆႉ ၶဝ်ဝူၼ်ႉႁၼ်ၵူၼ်းတၢင်ႇလဝ်ႈႁဝ်း ႁိုဝ်ဝႃႈ ၶဝ်ဝူၼ်ႉႁၼ်ႁႅင်းၵၢၼ်ႁဝ်းၼႆႉ မိူၼ်ၵူၼ်းဢမ်ႇမီးတၢင်းႁူႉ မိူၼ်ၵူၼ်းငိူဝ်ႈဢိူတ်းဢိူၼ် မိူၼ်ၵူၼ်းငိူဝ်ႈငႃႉ ဢမ်ႇႁူႉမၢႆမီႈ ဢမ်ႇႁူႉၵူတ်းမၢႆ ၸိူင်ႉၼၼ်ၵူၺ်း။ ၶဝ်ဝူၼ်ႉဝႃႈႁဝ်းၼႆႉၼႃႇ မိူၼ်ႁဝ်းဢမ်ႇမီးတၢင်းႁူႉ ၶႃႈၸၢႆးပွႆးၵဝ်ၵေႃႈ ယၢမ်ႈၺႃးယူႇၼႃႇ။ မိူၼ်ႁဝ်းၼႆႉ ဢမ်ႇမီးတၢင်းႁူႉ ၶဝ်လွၵ်ႇငိုတ်ႈဝႃႈ တၢင်ႇလဝ်ႈၸိူင်ႉသူၼႆႉ ႁႅင်းၵၢၼ်ၸိူင်ႉသူၼႆႉ ဢမ်ႇမီးတၢင်းႁူႉ ဢမ်ႇမီးႁူႉလွင်ႈၵူတ်းမၢႆ မၢႆမီႈသင်လေႃႇ။ ယႃႇလႃႈလီႈဝႃႈ ယႃႇလႃႈလီႈႁဵတ်း ယႃႇလႃႈလီႈၵႂႃႇ။ ဢမ်ႇၼၼ် ၸၢဝ်းဝၢၼ်ႈၼၼ်ႉ ယူႇႁိမ်းၵိၼ်ၸမ်ႁဝ်းၸိူဝ်းၼႆႉၵေႃႈ ယင်းသၢင်ႈမႄးႁဝ်းထႅင်ႈၼႃႇ ဝႃႈႁဝ်းၼႆႉ ဢမ်ႇႁူႉလွင်ႈႁူႉတၢင်း ဢမ်ႇႁူႉၵူတ်းမၢႆ ဢမ်ႇႁူႉမၢႆမီႈမိူင်းၶဝ် ၶႂ်ႈဝႃႈႁိုဝ်ၵေႃႈဝႃႈ ပိူၼ်ႈဝႃႈ သၢင်ႈမႄးလူထုၵ်ႇၼႃႇ ၼႆဝႃႈၶႃႈ။ ၵွပ်ႈၼၼ် ၽႂ်သိုဝ်ႉၶီႇသိုဝ်ႉႁူၺ် ၸိူင်ႉႁိုဝ်ၵေႃႈလီ ပေႃးဝႃႈႁဝ်းၵူတ်ႇၸႅတ်ႈယဝ်ႉ ထတ်းယဝ်ႉ ႁဝ်းလူဝ်ႇႁႃၽယၢၼ်းသၢၵ်ႈသေႇ ပေႃးဝႃႈထုၵ်ႇယဝ်ႉ ဢဝ်ထူဝ်းရသပ်းႁဝ်းထၢႆႇဝႆႉ ဢဝ်လိၼ်သေႃး ပၢၵ်ႇၵႃ ၵႃႈလွင်ႈၽွင်ႇတိၼ်ႇ တႅမ်ႈၸိုဝ်ႈႁဝ်းဝႆႉ ၼႂ်းဝႂ်ႁူၺ်ၼၼ်ႉၵေႃႈလႆႈ ၼႃႇ။ လၢႆးမိုဝ်းႁဝ်းမီးဝႆႉယူႇၵႃႈၼၼ်ႉယဝ်ႉ ၼႃႇ။ ႁဵတ်းၼၼ်ၼႆၵေႃႈ တွင်ႈၵွႆႈၵႂႃႇႁႃၸဝ်ႈၼႃႈတီႈ ဢမ်ႇၼၼ်ၵေႃႈ ထၢႆႇဢေႇၵသၢၼ် ၽိုၼ်မိူၼ်ဝႆႉ လႆႈဢေႃႈ။ ဢမ်ႇဝႃႈသူတေပဵၼ်ႁႅင်းၵၢၼ်တႆး ႁႅင်းၵၢၼ်ထႆး ႁႅင်းၵၢၼ်မၢၼ်ႈ ႁႅင်းၵၢၼ်ဢီႈသင်ၵေႃႈယဝ်ႉ ပေႃးသူမီးဝတ်းမီးဝႂ် သူၵႂႃႇၶိုၼ်ႈငိုၼ်းလႆႈၶႃႈ။ ပဵၼ်တၢင်ႇလဝ်ႈ ဢမ်ႇတၢင်ႇလဝ်ႈ ဢမ်ႇၵဵဝ်ႇၶႃႈ၊ ၵႂႃႇၶိုၼ်ႈငိုၼ်းလႆႈၶႃႈ၊ ၵႂႃႇၶိုၼ်ႈတီႈၵွင်သလၢၵ်ႇလႆႈၶႃႈ။ ၶွင်လူင်ပွင်ၸိုင်ႈၼၼ်ႉၶႃႈၼႃႇ ၵႂႃႇၶိုၼ်ႈလႆႈၶႃႈ။ တႄႇပေႃးဢမ်ႇမီးဝတ်းမီးဝႂ်တႄႉ ၵႂႃႇၶိုၼ်ႈဢမ်ႇလႆႈတႄႉၶႃႈၼႃႇ။ ၸႂ်ႈဢေႃႈ ၼႃႇ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ်။ ၵွပ်ႈၼၼ် ၶႃႈမႃးဝူၼ်ႉတူၺ်းၼႆႉ ၵူႈဝၼ်းၼႃႇ ၶႃႈမႃးဝူၼ်ႉတူၺ်း ၶႃႈဝူၼ်ႉဝႃႈ ႁဝ်းလူဝ်ႇလႆႈလဵပ်ႈႁဵၼ်း ႁဝ်းလူဝ်ႇလႆႈလႅတ်းသႅဝ်း။ ၵွပ်ႈၼၼ် ယႃႇပေမုင်ႈၵူမ်ႈၼႃႈႁဵတ်းၵၢၼ်ပၼ်ၼၢႆးၸၢင်ႈၼႆႉလဵဝ်ၵူၺ်း။ ႁဝ်းဢမ်ႇႁႃတၢင်းႁူႉသႂ်ႇတူဝ်၊ ႁဝ်းၵုမ်ႇႁႃငိုၼ်းသႂ်ႇၼႂ်းထူင်ၼႂ်းထူင်၊ ႁဝ်းဢမ်ႇႁႃတၢင်းႁူႉသႂ်ႇတူဝ်၊ ႁဝ်းဢမ်ႇလဵပ်ႈႁဵၼ်း။ ပေႃးဝၼ်းၼိုင်ႈမႃး ႁဝ်းၵေႃႈတူၵ်းပဵၼ်ၶီႈၶႃႈ၊ တူၵ်းပဵၼ်ပိူၼ်ႈလွၵ်ႇငိုတ်ႈ၊ တူၵ်းပဵၼ်တၢင်းပိူၼ်ႈၵူတ်ႉၵူင်ၵိၼ်ၵဝ်းႁဝ်း ၼႃႇၶႃႈၼႃႇ။ ၼႆႉ ပိူၼ်ႈထၢင်ႇဝႃႈႁဝ်းယမ်ႉမႄႈ၊ ပိူၼ်ႈထၢင်ႇဝႃႈႁဝ်းဢမ်ႇမီးတၢင်းႁူႉတၢင်းလႅတ်းသႅဝ်းသင်။ တီႈတႄႉမၼ်း တႆးတေႃႇတႆးၼၼ်ႉ ၸွႆႈလိူဝ်ၵၼ်လႆႈၶႃႈ။ ႁႅင်းၵၢၼ်တႆးႁဝ်းၶႃႈၼႆႉ မီးမူႇမီးၸုမ်းယူႇ။ ရယွင်းၵေႃႈ မီးမူႇမီးၸုမ်း၊ ၵုင်းထဵပ်ႈၵေႃႈ မီးမူႇမီးၸုမ်း၊ ပထုမ်းၵေႃႈ မီးမူႇမီးၸုမ်း၊ သမုတ်ႉသႃၶွၼ်းၵေႃႈ မီးမူႇမီးၸုမ်း ၶႃႈၼႃႇ။ သမုတ်ႉသႃၶွၼ်း သမုတ်ႉပရႃႇၵၢၼ်ၼၼ်ႉၼႃႇ။ ၵဵင်းမႆႇၵေႃႈ မီးမူႇမီးၸုမ်းတႆးယူႇ ဢၼ်တီႈလီဝႆႉဝၢင်းၸႂ် ယဝ်ႉၵေႃႈ ယွၼ်းတၢင်းၸွႆႈထႅမ်လႆႈ ၶႃႈၼႃႇ။ လဵၼ်ႈၾဵတ်ႉ လဵၼ်ႈတိၵ်ႉတွၵ်ႉ လဵၼ်ႈသူဝ်ႇသျႄႇမီႇတီႇယႃႇ ႁဝ်းလူဝ်ႇလဵပ်ႈႁဵၼ်းဝႆႉ ၶႃႈၼႃႇ၊ လူဝ်ႇလဵပ်ႈႁဵၼ်းဝႆႉ။ ၵွပ်ႈပိူဝ်ႈမၼ်းပဵၼ်လွင်ႈႁႄႉၵင်ႈတူဝ်ႁဝ်း။ ပေႃးဝၼ်းၼိုင်ႈမႃး ႁဝ်းၺႃးတၢင်းယၢပ်ႇၽိုတ်ႇၶၢၼ်ၸႂ် လွင်ႈလႂ်တီႈပိူၼ်ႈၸွႆႈထႅမ်လႆႈ ပိူၼ်ႈၵေႃႈတေၸွႆႈ ပိူၼ်ႈတေႁႃတၢင်းၸွႆႈ။ လွင်ႈလႂ်တီႈပိူၼ်ႈဢမ်ႇၸွႆႈထႅမ်လႆႈ ပိူၼ်ႈၵေႃႈတေၵပ်းသိုပ်ႇတၢင်း ၽၢႆႇမိူင်းထႆး ၽၢႆႇၸဝ်ႈၼႃႈတီႈ ၽၢႆႇဢူင်းၵွၼ်း ပိူၼ်ႈၵေႃႈတေပၼ်တၢင်းႁၼ်ထိုင် ပိူၼ်ႈၵေႃႈပၼ်တီႈပိုၵ်းသႃ ပိူၼ်ႈတေပၼ်တီႈပိုင်ႈဢိင်ၶဝ်ဢေႃႈ။ ၼမ်လႄႈဢေႇ မၼ်းတေၸွႆႈထႅမ်ၵၼ်လႆႈယူႇယဝ်ႉ ၼႆၶႃႈၼႃႇ။ ၶႂ်ႈၽၢၵ်ႇပီႈၼွင်ႉၶဝ်ဝႃႈ ႁႂ်ႈႁဵၼ်းႁူႉဝႆႉၼမ်ၼမ် ယႃႇပေၵုမ်ႇလဵၼ်ႈၵုမ်ႈၼႃႈႁေ ဝၼ်းၸိူင်ႉဝႃႈ ထၢႆႇႁုပ်ႈတူဝ်ၵဝ်ႇလူင်းႁေ ႁဵတ်းၽဵင်းႁဵတ်းၵႂၢမ်းလူင်းႁေ ၵႂႃႇလႄႇၵႂႃႇလဝ်းႁေ ယဝ်ႉၵေႃႈ ဢဝ်ပျႃးၼႄပိူၼ်ႈဝႃႈ ႁဝ်းမၢၵ်ႈမီးလီပဵၼ် ႁဝ်းမီးလူတ်ႉမီးၵႃး ႁဝ်းမီးႁိူၼ်းမီးယေး ႁဝ်းမီးသွႆႈမီးဝႅၼ် ႁဝ်းမီးၶွင်မီးၶမ်း ႁဝ်းမီးငိုၼ်းမီးသင် ၸိူင်ႉၼႆ ယႃႇၵုမ်ႇႁဵတ်းၼၼ်ၵူၺ်း။ ႁဝ်းလူဝ်ႇတူၺ်းပႃး ဢၼ်ပိူၼ်ႈတၢင်ႇလူင်းမႃးပၼ် လွင်ႈတၢင်းႁူႉတၢင်းႁၼ် ၸႃႉၸိူင်ႉၼႆ ဢၼ်ပိူၼ်ႈပၼ်ၽွၼ်းလီ တွၼ်ႈတႃႇႁႅင်းၵၢၼ်ႁဝ်း ၸိူင်ႉၼႆ ႁဝ်းလူဝ်ႇတူၺ်းပႃး သျႄးပႃး တိတ်းတၢမ်းပႃး ၸပ်းၸွမ်းပႃး ၸိူင်ႉၼႆ မၼ်းပဵၼ်ၽွၼ်းလီတႃႇတူဝ်ႁဝ်း။ ယႃႇပေၵုမ်ႇၵႂႃႇႁႃလွင်ႈဢၼ်သူၺ်သူၺ်လေႃႇလေႃႇ ႁၢင်ႈလီႁၢင်ႈငၢမ်း ၼႃႈတႃ ၽိဝ်ၽၼ်း ၸႃႉၸိူင်ႉၼၼ်ၵူၺ်း ၼႃႇ။ မၼ်းဢမ်ႇၸွႆႈသင်ႁဝ်းလႆႈ ၸိူင်ႉၼၼ်။ မိူၼ်ၸိူင်ႉၽူႈႁွင်ႉၵႂၢမ်းၶဝ် ၸိူင်ႉၼႆၵေႃႈ ၶဝ်ဢမ်ႇၸွႆႈသင်ႁဝ်းလႆႈ ၼႃႇ။ ႁဝ်းလူဝ်ႇႁႃလဵပ်ႈႁဵၼ်း ႁဝ်းလူဝ်ႇႁူႉၸၵ်းၶဝ်ဝႆႉ မိုတ်ႈၵိုဝ်းၶဝ်ဝႆႉ မူႇၸုမ်းၶဝ် ႁိုဝ်ဝႃႈ ၵူၼ်းၵေႃႉဢၼ်လၢတ်ႈလီ ၵူၼ်းၵေႃႉဢၼ်တေၸွႆႈထႅမ်ႁဝ်းလႆႈ လူဝ်ႇလႆႈမီးမၢႆၾူင်းၶဝ်ဝႆႉ လူဝ်ႇလႆႈမီးၾဵတ်ႉၶဝ်ဝႆႉ။ ပေႃးဝၼ်းၼိုင်ႈမႃး မၼ်းတေႁႄႉၵင်ႈႁဝ်းလႆႈ ၸွႆႈထႅမ်ႁဝ်းလႆႈ ၸႃႉၸိူင်ႉၼႆ ၶႃႈၼႃႇ။ ၵွပ်ႈၼၼ် ဢမ်ႇဝႃႈၵူႈလွင်ႈလွင်ႈ လွင်ႈၶီႇၼိၵ်ႉတဵၵ်းတဵင် လွင်ႈပူၼ်ႉပႅၼ် လွင်ႈသုၼ်ႇလႆႈသုၼ်ႇပဵၼ် ႁိုဝ်ဝႃႈလမိူတ်ႈသိတ်ႉထိ ႁႅင်းၵၢၼ်ႁဝ်း ၵူႈလွင်ႈလွင်ႈ ၶႃႈၵေႃႈၵႆႉဢွၵ်ႇမႃးလၢႆႉသူတ်းယူႇဝႃႈ တေလႆႈႁိုဝ်ၽွင်ႈ ပေႃးပီႈၼွင်ႉၶဝ်တိတ်းတၢမ်းၶႃႈ တူၺ်းၶႃႈ ၶႃႈၼႃႇ။ ဢေႃႈ ၶႃႈၵေႃႈလၢတ်ႈၼႄယူႇ သေႇသေႇ ၶႃႈၼႃႇ။ ပေႃးပီႈၼွင်ႉၶဝ်တိတ်းတၢမ်းၶႃႈ ၵဵဝ်ႇၵပ်းလွင်ႈၸိူဝ်းၼႆႉ ၵမ်းၼၼ်ႉ ၶဝ်ဝူၼ်ႉဝႃႈ မၢင်ပွၵ်ႈပွၵ်ႈၼႆႉ ၶႃႈၵေႃႈၶႂ်ႈတႄႇတင်ႈၸုမ်းႁႅင်းၵၢၼ်ၶိုၼ်းယူႇ။ ၵွပ်ႈပိူဝ်ႈမိူဝ်ႈလဵဝ် ၸုမ်းႁႅင်းၵၢၼ် တႃႇတေတူၺ်းထိုင်ပီႈၼွင်ႉႁႅင်းၵၢၼ်ၼႆႉ မၼ်းဢမ်ႇမီးယဝ်ႉၵေႃႈ ဢမ်ႇထၢင်ႇႁၢင်ႈ ဢမ်ႇလွတ်ႈလႅဝ်းယဝ်ႉ။ ယဝ်ႉၵေႃႈ မၼ်းၵေႃႈတိတ်းၶူဝ်ႇဝိတ်ႉၸွမ်းႁႄ ၼေႃႈ။ ယေႃးၵႃႇတၢင်းပဵၼ်ၼႆႉ ဢမ်ႇမီးၽႂ်ႁဵတ်းၵၢၼ်သင်လႆႈ။ မိူဝ်ႈလဵဝ် ၶႃႈၸၢႆးပွႆးၵႅဝ်ႈၵေႃႈ ဢမ်ႇလႆႈၵႂႃႇၽိုၵ်းၶွၼ်ႉတၢင်းလႂ် ဢမ်ႇလႆႈႁဵၼ်းႁူႉဢီႈသင်ထႅင်ႈ တွၼ်ႈတႃႇတၢင်းႁူႉတူဝ်ၸဝ်ႈၵဝ်ႇ။ မိူဝ်ႈပူၼ်ႉမႃး မိူဝ်ႈဢမ်ႇမီးတၢင်းပဵၼ်ယေႃးၵႃႇၶူဝ်ႇဝိတ်ႉၼႆႉၵေႃႈ လႆႈၵႂႃႇႁဵၼ်းႁူႉဢဝ် ပေႃႇလသီႇပၵ်းပိူင် မၢႆမီႈမိူင်းထႆး ၵူတ်းမၢႆၵဵဝ်ႇၵပ်းမၢႆမီႈ ႁႄႉၵင်ႈႁႅင်းၵၢၼ် ၶုမ်ႉၶွင်းရႅင်းငၢၼ်း ၸႃႉၸိူဝ်းၼႆႉ ၶႃႈၵေႃႈၵႂႃႇႁဵၼ်းႁူႉဢဝ် ၶႃႈၼႃႇ။ တႄႇဝႃႈ မိူဝ်ႈလဵဝ် မၼ်းၵေႃႈပဵၼ်ၸိူင်ႉၼႆႁႄ မူႇၸုမ်းၵေႃႈဢမ်ႇမီးၼႆ။ မူႇၸုမ်းမၼ်းဝႃႈၼႆ ၸုမ်းမၼ်းဝႃႈၼႆ ႁဝ်းတင်ႈၶိုၼ်ႈမႃးၼႆ ၶႃႈဝူၼ်ႉဝႃႈ ႁဝ်းလူဝ်ႇလႆႈဢွၼ်ၵၼ် ၶတ်းၸႂ်သေပၼ်ႁႅင်း ၶတ်းၸႂ်ၵမ်ႉထႅမ် ၶတ်းၸႂ်မႃးၸွႆႈႁဵတ်းၵၢၼ်။ ၵၢၼ်ႁဵတ်းၵၢၼ်တႃႇသုၼ်ႇႁူမ်ႈၼႆႉ ဢမ်ႇၸႂ်ႈဝႃႈတေလႆႈငိုၼ်းလိူၼ်ၵူႈၵေႃႉ ဢမ်ႇၸႂ်ႈဝႃႈတေမီးၵႃႈတွပ်ႇတႅၼ်း တႄႇဝႃႈ မိူၼ်တင်းဝႃႈ ႁဝ်းလႆႈႁဵတ်းၵၢၼ်လီ ၵၢၼ်လႆႈၸွႆႈထႅမ်ပိူၼ်ႈ ဢမ်ႇဝႃႈႁဝ်းတေလၢတ်ႈၼႄၵေႃႈယဝ်ႉ ဢဝ်တူဝ်လူင်းၵႂႃႇၸွႆႈၵေႃႈယဝ်ႉ ၼႆႉပဵၼ်လွင်ႈလီ။ ပိူၼ်ႈႁွင်ႉဝႃႈ ပုၼ်ႇသူႈပုၼ်ႇၵမ်ႉၼႆဝႃႈ တၢင်းၵႂၢမ်းထႆးဝႃႈၼႃႇ ပုၼ်ႇသူႈပုၼ်ႇၵမ်ႉ။ ၵႂၢမ်းတႆးႁဝ်းၵေႃႈ ႁဵတ်းလွင်ႈလီၵေႃႈ တေလႆႈလွင်ႈလီတွပ်ႇတႅၼ်း ၶႃႈၼႃႇ။ ႁဝ်းယႃႇတူၺ်းႁၼ်တႄႉငိုၼ်းမႄးလဵဝ်။ ပီႈၼွင်ႉၶဝ် ၸဵၼ်းၸႃးဝူၼ်ႉတူၺ်းလူး မိူဝ်ႈၵူႈပွၵ်ႈ ႁႅင်းၵၢၼ်ၵေႃႇသၢင်ႈပဵၼ်ၸိူင်ႉႁိုဝ် ယိပ်းတလၢပ်ႇမဵတ်ႉဢမ်ႇလႆႈ ယိပ်းၵျၢင်ႉလဵၵ်းဢမ်ႇလႆႈ ယိပ်းၶွၼ်ႉဢမ်ႇလႆႈ ယိပ်းၵိမ်းဢမ်ႇလႆႈ ႁဵတ်းၵၢၼ်မဵဝ်းၼၼ်ႉမဵဝ်းၼႆႉဢမ်ႇလႆႈ။ ႁဝ်းႁူမ်ႈၵၼ်သေ ၵႂႃႇတူၵ်းယွၼ်း ၵႂႃႇတၢင်ႇယွၼ်း ၵူႈဝၼ်းၼႆႉ ႁဵတ်းလႆႈဢမ်ႇၸႂ်ႈၼႆႉ ၽိူမ်ႉပဵၼ်သၢင်ႈလႆႈဢမ်ႇၸႂ်ႈၼႆႉ။ ၼႆႉ ပေႃးႁဝ်းၶွၼ်ႈႁႅင်းၵၼ် ႁဝ်းၸူႉတုမ်ၵၼ် ႁဝ်းၽွမ်ႉၵၼ် ႁဝ်းမေႃပွင်ႇၸႂ်ၵၼ် ႁဝ်းဢွၼ်ၵၼ်ႁဵတ်းၵၢၼ် ၵမ်ႈၼမ် ပီႈၼွင်ႉၶဝ်ဝူၼ်ႉဝႃႈ ႁဝ်းဢမ်ႇတၼ်းၶႃႈ ၼႃႈၵၢၼ်ႁဝ်းယုင်ႈၼႃႇ ႁဝ်းလူဝ်ႇၶႄႉပုၼ်ႈ ႁဝ်းလူဝ်ႇ ငၢၼ်းႁဝ်းႁဵင်ႈ ငၢၼ်းႁဝ်းလဵင်ႉၼႃႇ လူဝ်ႇၵုမ်းထိင်းလုၵ်ႈၼွင်ႉ လူဝ်ႇသူင်ႇငၢၼ်း ၵၢၼ်ၶႃႈလိုမ်းလႆႈ ၵၢၼ်ၶႃႈလၢမ်းလႆႈ ၵၢၼ်ၶႃႈယုတ်းလႆႈ ပိူၼ်ႈၸိူင်ႉၼႆ ဢမ်ႇမီးၽႂ်မႃးႁဵတ်းၵၢၼ်တႃႇသုၼ်ႇႁူမ်ႈၵၼ်။ မိူၼ်ၶႃႈၸၢႆးပွႆးၵႅဝ်ႈမိူၼ်ၵၼ်။ ၶႃႈၸၢႆးပွႆးၵႅဝ်ႈၵေႃႈ တီႈတႄႉၼႃႈၵၢၼ်ၵေႃႈၼမ် ပၢႆးမၢၵ်ႈမီး ၶႃႈၵေႃႈၶႂ်ႈလႆႈမိူၼ်ပိူၼ်ႈ၊ ၶႃႈၵေႃႈၶႂ်ႈမီးႁိူၼ်းမီးယေးမိူၼ်သူၸဝ်ႈ၊ ၶႃႈၵေႃႈၶႂ်ႈမီးလူတ်ႉမီးၵႃးမိူၼ်သူၸဝ်ႈ မိူၼ်ၵၼ်။ ၵူႈၵေႃႉၵေႃႈၶႂ်ႈမီးၶႃႈ။ ၶႂ်ႈလၢတ်ႈၼႄပီႈၼွင်ႉၶဝ် ၶႃႈမႃးမိူင်းထႆးၶဝ်တင်း 20 ပီပၢႆၼႆႉ ပီႈၼွင်ႉၶဝ်တွၼ်ႈႁၼ်ၶႃႈၸၢႆးပွႆးၵႅဝ်ႈ သႂ်ႇသွႆႈၶေႃးထွင်းၶမ်းတီႈလႂ် ဢမ်ႇမီး။ ၶႃႈဢမ်ႇသႂ်ႇပွၵ်ႈ။ ထၢမ်ဝႃႈၶႃႈမီးၵေႃႈ ဢမ်ႇမီး ၶႃႈဢမ်ႇသိုဝ်ႉ ၶႃႈဢမ်ႇသိုဝ်ႉ။ တႄႇထၢမ်ဝႃႈၶႃႈမီးငိုၼ်းၵေႃႈ ၶႃႈမီးယူႇ တွၼ်ႈတႃႇလဵင်ႉတူဝ်ၶႃႈ ၶႃႈမီးယူႇ။ ၶႃႈၼႃႈ။ တႄႇဝႃႈ ႁိူၼ်းယေး ၶႃႈဢမ်ႇမီး ၶႃႈဢမ်ႇပႆႇလႆႈသိုဝ်ႉ ၼႂ်းမိူင်းထႆးၼႆႉ။ ယဝ်ႉၵေႃႈ ၶႃႈၵေႃႈ ဢမ်ႇမီးငိုၼ်းတၢၼ်ႇၼၼ်ႉ တႃႇတေသိုဝ်ႉႁိူၼ်းယေးလႆႈ ၶႃႈၼႃႈ ၶႃႈဢမ်ႇမီး။ လွင်ႈမွၵ်ႈၵၢင်ၵၢင်တႄႉ ၶႃႈၵေႃႈမီးယူႇ၊ မွၵ်ႈဢဝ်တူဝ်လွတ်ႈ ပဵင်းပေႃးလႆႈတႄႉ ၶႃႈၵေႃႈမီးယူႇ။ မွၵ်ႈလူတ်ႉၶိူင်ႈ သင်ႇၵေႇ မွၵ်ႈဢမ်ႇႁၢႆႉဢမ်ႇလီ ၶႃႈမီး၊ ၵႃးမွၵ်ႈဢမ်ႇႁၢႆႉဢမ်ႇလီ ၶႃႈမီး ၼေႃႈ၊ ၵႃးမွၵ်ႈဢသၢၵ်ႈ 20 ပီၼႆႉ ၶႃႈၵေႃႈမီးယူႇ ၼႃႈ။ ဢၼ်ၼႆႉၵေႃႈ ၶႃႈၵေႃႈၶတ်းၸႂ်ပဵၼ်ၼီႈပဵၼ်သိၼ် ၵေႃႈၽွၼ်ႇပူၼ်ႉမႃး ၶႃႈၼႃႈ။ ၵွပ်ႈပိူဝ်ႈဢီႈသင်လႄႈ ၶႃႈဢမ်ႇမီးၼႆ မႃးဝူၼ်ႉတူၺ်း ၼႂ်းၶၢဝ်းတၢင်း 20 ပီပၢႆၼႆႉ တီႈၶႃႈၵုမ်ႇမၢင်ႉႁဵတ်းၵၢၼ် တွၼ်ႈတႃႇၸွႆႈလိူဝ်ပီႈၼွင်ႉၼႃႈၶႃႈ ႁႅင်းၵၢၼ်ႁဝ်းၶဝ် ၶႃႈၵုမ်ႇၵႂႃႇၶတ်းၸႂ် ၵႂႃႇႁဵၼ်းႁူႉဢဝ် လွင်ႈတၢင်းႁူႉတၢင်းႁၼ် ယဝ်ႉၵေႃႈ ႁဵတ်းၵၢၼ်မူႇၵၢၼ်ၸုမ်း တွၼ်ႈတႃႇၸွႆႈလိူဝ်ပီႈၼွင်ႉႁဝ်းၶဝ်။ လိူၼ်ၼိုင်ႈ ၶႃႈတေႁဵတ်းၵၢၼ်မွၵ်ႈ 20 ဝၼ်း တီႈပူၼ်ႉမႃးမိူဝ်ႈၵွၼ်ႇၼႃႈ ပၢင်ပွၵ်ႈ 15 ဝၼ်း။ ၵွပ်ႈပိူဝ်ႈပိူၼ်ႈမီးပၢင်ၽိုၵ်းၽွၼ်ႉ ပိူၼ်ႈမီးပၼ်ပၢင်တၢင်းႁူႉ ပၢင်ဢူပ်းရူမ်း ၵႂႃႇၶဝ်ႈႁူမ်ႈ ယဝ်ႉၵေႃႈ ၵႂႃႇတုၵ်းယွၼ်း ၸႂ်ႈၸိူင်ႉၼႆ။ ပီႈၼွင်ႉၶဝ်တႄႉ တေဢမ်ႇႁူႉဝႃႈ ယူႇယူႇ မၼ်းလႆႈမႃးၸိူင်ႉႁိုဝ် လွင်ႈသုၼ်ႇလႆႈသုၼ်ႇပဵၼ် ၵူႈလွင်ႈလွင်ႈ ႁႅင်းၵၢၼ်ႁဝ်းၵူႈဝၼ်းၼႆႉၼႃႇ။ မိူဝ်ႈပႆႇမီးၶူဝ်ႇဝိတ်ႉ 19 ပႆႇမီးယေႃးၵႃႇတၢင်းပဵၼ်ၼၼ်ႉ မိူဝ်ႈၼၼ်ႉ ၼႂ်းမိူင်းၸိုင်ႈထႆးၼႆႉ ပိူၼ်ႈ ဢူင်းၵွၼ်း လိုဝ်ဝႃႈ မူႇၼိထိ လိုဝ်ဝႃႈ ၽၢႆႇၼၵ်ႉဝိၸႃႇၵၢၼ်ၶဝ် ၽၢႆႇၵူတ်းမၢႆၶဝ် လိုဝ်ဝႃႈ ဢႃႇၸၢၼ်ႇၶဝ် လိုဝ်ဝႃႈ မႁႃႇဝိတ်ႉထယႃးလႆး တိုၵ်းလိၵ်ႈၼႂ်းမိူင်းထႆး တႄႇလတီႈၼႆႉ ပိူၼ်ႈတေမီးလိၵ်ႈ တၢင်ႇမႃးတီႈၸုမ်း လိုဝ်ဝႃႈ ပိူၼ်ႈႁွင်ႉဝႃႈ ၶျိူၼ်းမႃးတီႈၸုမ်း တီႈၶျူမ်းရူမ်းႁဝ်း ႁႅင်းၵၢၼ်ႁဝ်း ႁႂ်ႈၵႂႃႇၶဝ်ႈႁူမ်ႈလႅၵ်ႈပဵၼ်ႇ လၢတ်ႈၼႄ သထွၼ်ႉပၼ်ႁႃ တၢင်းႁူႉႁႅင်းၵၢၼ် ဝႃႈ မီးလွင်ႈတၢင်း ဢမ်ႇမီးသုၼ်ႇလႆႈၸိူင်ႉႁိုဝ် ၶႂ်ႈတုၵ်းယွၼ်းၸိူင်ႉႁိုဝ် ၶႂ်ႈတၢင်ႇၸိူင်ႉႁိုဝ်ၼႆ ၼိုင်ႈလိူၼ်ၼႆႉ မီးယူႇပဵၼ် 4-5 ဝၼ်းၶႃႈ။ ပေႃးဝႆႉၸႂ်တေၵႂႃႇ ၵႂႃႇၼႆႉ လႆႈတၢင်းႁူႉၶႃႈ။ ၵႂႃႇၼႆႉ လႆႈတၢင်းႁူႉ။ မၢင်ပွၵ်ႈၵေႃႈ လႆႈၵႃႈၸၢင်ႈၵႂႃႇ၊ မၢင်ပွၵ်ႈၵေႃႈ ဢမ်ႇလႆႈၵႃႈၸၢင်ႈၵႂႃႇ။ ၵႃႈၸၢင်ႈယႂ်ႇဝႃႈ ပိူၼ်ႈတွပ်ႇတႅၼ်း ပိူၼ်ႈၵႃႈၼမ်ႉမၼ်းလႄႈ ၵႃႈသုမ်းၶၢဝ်းယၢမ်းႁဝ်း 150 ၽွင်ႈ 200 ၽွင်ႈ 300 ၽွင်ႈ ယဝ်ႉၵေႃႈ ပိူၼ်ႈလဵင်ႉပႃးၶဝ်ႈၽွင်ႈၼႆၼႃႇ ၵၢၼ်ၵႂႃႇႁဵၼ်းႁူႉၼႃႇ။ တႄႇဝႃႈ မၢင်ပွၵ်ႈ ဢမ်ႇလႆႈၵေႃႈမီး။ တႄႇဝႃႈ ႁဝ်းလႆႈတၢင်းႁူႉမႃးၶႃႈ၊ လႆႈႁူႉၸၵ်းဢူင်းၵွၼ်း လႆႈႁူႉၸၵ်းၼူၺ်ႇငၢၼ်း လႆႈႁူႉၸၵ်း ၵူၼ်းတီႈပိူၼ်ႈလူင်ႉလႅၼ်ႇ လွင်ႈမၢႆမီႈႁႅင်းၵၢၼ်။ ယဝ်ႉႁဝ်းၵေႃႈ လႆႈႁဵတ်းၵၢၼ်ပၼ်ပီႈၼွင်ႉႁႅင်းၵၢၼ်ၶဝ် ႁဵတ်းၵၢၼ်မိူၼ်ၸိူင်ႉမူတ်ႉလႅင်မူတ်ႉသူမ်ႈ တေႃႉၶူၺ်ၼႃႇၶႃႈ။ ႁဝ်းၵေႃႈသထွၼ်ႉပၼ်ႁႃ ႁဝ်းၵေႃႈတၢင်ႇယွၼ်း တုၵ်းယွၼ်းပၼ်ပီႈၼွင်ႉၶဝ် ပွၵ်ႈဢိတ်းပွၵ်ႈဢွတ်း ပွၵ်ႈဢိတ်းပွၵ်ႈဢွတ်း ႁႂ်ႈမၼ်းၵေႃႈပဵၼ်မႃးယူႇၵူႈဝၼ်း လႆႈမႃးယူႇ လွင်ႈသုၼ်ႇလႆႈသုၼ်ႇပဵၼ်ၼႆၶႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၸုမ်းဢမ်ႇမီးယဝ်ႉၶႃႈ၊ မၼ်းၵေႃႈတၢင်ႇၵေႃႉတၢင်ႇၵႂႃႇ တၢင်ႇၵေႃႉတၢင်ႇပူၵ်းပွင်ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ယဝ်ႉၵေႃႈ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ႁဵတ်းၼႆၵေႃႈ ဢမ်ႇမီးပၢင်ၵုမ်ၵၼ် ဢမ်ႇလႆႈၸူႉတုမ်ၵၼ်ၶႃႈၼႃႇ။ ဢၼ်ၼႆႉ ၶႂ်ႈလၢတ်ႈၼႄပီႈၼွင်ႉၵေႃႈ ပေႃးဝႃႈႁဝ်းၽွမ်ႉႁူမ်ႈၵၼ် ႁဝ်းၶွၼ်ႈႁႅင်းၵၼ် ႁဝ်းၶတ်းၸႂ် ႁဝ်းဢမ်ႇဢဝ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇပဵၼ်ယႂ်ႇၼႆ လွင်ႈႁႂ်ႈပိူၼ်ႈမႃးလွၵ်ႇငိုတ်ႈပေႉၵိၼ်ႁဝ်း လိုဝ်ပိူၼ်ႈတေမႃးထၢင်ႇထိူမ်ႁဝ်း ပိူၼ်ႈတေတဵၵ်းၶီႇၼဵၵ်းတဵၵ်းတဵင်ႁဝ်း မိပ်ႇငႅၼ်းႁဝ်းၼႆ မၼ်းတေမီးဢေႇၶႃႈ။ ဢမ်ႇၸႂ်ႈဝႃႈဢမ်ႇမီး မၼ်းတေမီးဢေႇၶႃႈ၊ မီးၼမ်ၼႆ မၼ်းတေမီးဢေႇၶႃႈၼႃႇ။ ၼႆႉၶႂ်ႈပွင်ႇလႅင်းၼႄပီႈၼွင်ႉၶဝ် ႁႂ်ႈပီႈၼွင်ႉၶဝ် ဢဝ်ၵႂႃႇဝူၼ်ႉတူၺ်းၶႃႈၼႃႇ။ ႁဝ်းယူႇမိူင်းပိူၼ်ႈ ဝၢၼ်ႈပိူၼ်ႈမိူင်းပိူၼ်ႈ ပိူၼ်ႈဝႃႈ ၶဝ်ႈမိူင်းလဵဝ်ၵေႃႈ တွင်ႈလဵဝ်တႃတၢမ်ဢႃႈ။ ယူႇမိူင်းပိူၼ်ႈ ႁဝ်းၵေႃႈတွင်ႈႁူႉပၵ်းပိူင်မိူင်းပိူၼ်ႈ၊ ႁဝ်းတွင်ႈႁူႉၸီးၵၢၼ်းမိူင်းပိူၼ်ႈ၊ ႁဝ်းတွင်ႈႁူႉၵူတ်းမၢႆမိူင်းပိူၼ်ႈ။ ႁဝ်းပဵၼ်ႁႅင်းၵၢၼ် ပေႃးႁဝ်းဢမ်ႇႁူႉၵူတ်းမၢႆႁႅင်းၵၢၼ် မၼ်းၵေႃႈတေယူႇယၢပ်ႇ ဢမ်ႇၸႂ်ႈၵၼ်ၼႄႇ။ ဢမ်ႇၸႂ်ႈဝႃႈ ယူႇယူႇ တမ်းရူတ်ႇ တေႃးမေႃး လူင်ပွင်ၸိုင်ႈ ရတ်ႉထပၢၼ်းၶဝ် ဝႃႈ ႁႅင်းၵၢၼ်ၼႆႉ ႁႅင်းငၢၼ်းတၢင်ႇလၢဝ်း ႁႅင်းၵၢၼ်ယၢၼ်မိူင်းၶဝ်ၼႆႉ ႁဝ်းလူဝ်ႇပၼ်ၶဝ်ႁဵတ်းၵေႃႇသၢင်ႈ ႁဝ်းလူဝ်ႇပၼ်ၶဝ်ယိပ်းၶွၼ်ႉ ယိပ်းတလပ်းမဵတ်ႉ ႁဝ်းလူဝ်ႇပၼ်ၶဝ်ႁေႃႈလူတ်ႉႁေႃႈၵႃး ႁဝ်းလူဝ်ႇပၼ်ဝႂ်ၶပ်းၶီႇၶဝ် ႁဝ်းလူဝ်ႇၶိုၼ်ႈပၼ်ၵႃႈႁႅင်းၶဝ် ႁဝ်းလူဝ်ႇပၼ်လွင်ႈသုၼ်ႇလႆႈသုၼ်ႇပဵၼ်ၶဝ် ႁဝ်းလူဝ်ႇပၼ်ၶဝ်တဝ်ႈၵူၼ်းထႆးၼႆႉ ဢမ်ႇမီးၶႃႈ။ ပိူၼ်ႈတူၺ်းႁၼ်ႁဝ်းၸိူင်ႉၼၼ် ဢမ်ႇမီး။ ပေႃးဢမ်ႇမီး ႁႅင်းၵၢၼ်ၸုမ်းလႂ်ၸုမ်းၼိုင်ႈ ၸွႆႈၵၼ်တိုၵ်းသူၼ်းႁႄ ၸွႆႈၵၼ်တုၵ်းယွၼ်း ပွၵ်ႈဢိတ်းပွၵ်ႈဢွတ်းႁႄ ၼိုင်ႈလိူၼ်လၢႆလၢႆပွၵ်ႈႁႄ ၵႂႃႇတၢင်ႇယွၼ်း ႁႂ်ႈမၼ်းထိုင်လူင်ပွင်ၸိုင်ႈ ႁႂ်ႈမၼ်းမီးမႃး လွင်ႈသုၼ်ႇလႆႈသုၼ်ႇပဵၼ်ၵူႈဝၼ်းၼႆႉ ဢမ်ႇမီးမႃးၶႃႈ ဢမ်ႇပဵၼ်မႃးၶႃႈ။ ၵွပ်ႈၼၼ် မၼ်း ႁဝ်းၶႃႈၽွမ်ႉႁူမ်ႈၵၼ်သေ သူၸဝ်ႈႁဝ်းၶႃႈ ဢၼ်ၸုပ်ႈၵဝ်ႇၵဝ်ႇ တီႈပူၼ်ႉမႃးၼႃႇ ၶတ်းၸႂ်သေ တၢင်ႇယွၼ်းၵႂႃႇလႄႈ မၼ်းပဵၼ်မႃးယူႇၵူႈဝၼ်းၼႆၶႃႈ။ မၼ်းမီးမႃးယူႇ လွင်ႈသုၼ်ႇလႆႈသုၼ်ႇပဵၼ်ၵူႈဝၼ်းၼႆၶႃႈ။ ဢၼ်တီႈပီႈၼွင်ႉၶဝ် ပဵၼ်ၸဝ်ႈလူတ်ႉၸဝ်ႈၵႃး မီးႁိူၼ်းမီးယေး မီးပၢႆးမၢၵ်ႈ မီးၵႃႉၶၢႆ ႁဵတ်းၵၢၼ်ထၢင်ႇႁၢင်ႈၵူႈဝၼ်းၼႆၵေႃႈ ၵွပ်ႈပိူဝ်ႈပဵၼ်တၢင်းၶတ်းၸႂ် ပီႈၼွင်ႉႁႅင်းၵၢၼ်ႁဝ်းႁေ တီႈဢၼ်ၶၢတ်ႇၵၢၼ် လိုဝ်ႈၵၢၼ်လႆႈႁေ ယဝ်ႉၵေႃႈ ၵမ်း ပီႈၼွင်ႉႁႅင်းၵၢၼ် ဢၼ်ယၢမ်ႈႁဵတ်းၵၢၼ်ၸုမ်း သေသလႃႇ ဝႆႉၶၢဝ်းယၢမ်းမႃးႁဵတ်းၵၢၼ် တွၼ်ႈတႃႇပီႈၼွင်ႉၶဝ်ႁေၵေႃႈ ၶတ်းၸႂ်ၵႂႃႇၶိုၼ်ႈပၢင်ၵုမ် ၶတ်းၸႂ်ၵႂႃႇတၢင်ႇယွၼ်း ၶတ်းၸႂ်ၵႂႃႇတုၵ်းယွၼ်း ၶတ်းၸႂ်ၶွၼ်ႈတုမ်ၵၼ်မႃး ပၼ်တၢင်းႁူႉတၢင်းႁၼ်သေ ပိူၼ်ႈဝႃႈ သထွၼ်ႉပၼ်ႁႃ ဢူင်ႇၵွၼ်း ၼူၺ်ႇငၢၼ်း တူဝ်တႅၼ်း လူင်ပွင်ၸိုင်ႈၶဝ် တီႈဢၼ်ပိူၼ်ႈမႃးႁပ်ႉဢဝ်တၢင်းႁူႉႁဝ်းၵေႃႈ ပိူၼ်ႈဢဝ်ၵႂႃႇၵႄႈၶႆပၼ်ၼႆၵေႃႈ လႆႈတၢင်းၵႄႈၶႆမႃးၵူႈဝၼ်း။ ဢမ်ႇဝႃႈတေပဵၼ်ၵုမ်ႇဝတ်း 10 ပီ ဝတ်းပိုၼ်ႉတီႈသုင် ဝတ်းၸိူင်ႉႁိုဝ်ၵေႃႈယဝ်ႉ ဝတ်းတၢင်ႇလဝ်ႈ ဝတ်းၽၢတ်ႉသပွတ်ႉ ဝတ်းႁဵတ်းၵၢၼ်ၸိူဝ်းၼႆႉ မၼ်းၵေႃႈလႆႈမႃး လႆႈမႃး လႆႈမႃး လီမႃး မိူၼ်ထိုင်ၵူႈဝၼ်းၼႆၶႃႈၼႃႇ။ ၼႆႉၶႃႈၼႃႇ ၶႂ်ႈမႃးၶႆႈၼႄပီႈၼွင်ႉၶဝ်ၼႃႇ။ ဢမ်ႇၸႂ်ႈဝႃႈ ၶႃႈၸၢႆးပွႆးၵႅဝ်ႈၵျႃႉၼႃႇ ၶႅၼ်းၼႃႇ။ ၵမ်ႈၽွင်ႈၼႆႉၵေႃႈဝႃႈမႃးၶႃႈ ဢူဝ်ႈ ၸၢႆးပွႆးၵႅဝ်ႈ ဢီႈသင်ဢမ်ႇမိူဝ်းႁဵတ်းလွင်ႈသုၼ်ႇလႆႈသုၼ်ႇပဵၼ်ၼႂ်းမိူင်းႁဝ်းလႃႇ၊ ဢမ်ႇမိူဝ်းႁဵတ်းတီႈဝၢၼ်ႈတူဝ်ၸဝ်ႈၵဝ်ႇ ဢမ်ႇမိူဝ်းႁဵတ်းတီႈမိူင်းတူဝ်ၸဝ်ႈၵဝ်ႇဢႃႈ၊ ဢမ်ႇမိူဝ်းတုၵ်းယွၼ်းပၼ်တူဝ်ၸဝ်ႈၵဝ်ႇလႃႇ၊ ၵႅဝ်ႈၵေႃႈမႃးယူႇမိူင်းႁဝ်းလႄႈ ၸိူင်ႉၼႆၵေႃႈဝႃႈမႃးၶႃႈ။ ၵွပ်ႈပိူဝ်ႈဝႃႈ ၶႃႈမႃးယူႇမိူင်းၼႆႉ ၶႃႈမႃးယူႇဝၢၼ်ႈၼႆႉ ၼေႃႈ မႃးႁဵတ်းၵၢၼ်တီႈၼႆႈ ၶႃႈၵေႃႈႁၼ်ပီႈၼွင်ႉႁႅင်းၵၢၼ်ႁဝ်း ၶႃႈၵႂႃႇလႄႇၵႂႃႇလဝ်ႈၵႂႃႇတၢင်းလႂ်ၵေႃႈ လႆႈႁၼ်ပီႈၼွင်ႉႁႅင်းၵၢၼ်ႁဝ်း လႆႈၶၢမ်ႇတၢင်းတုၵ်ႉၶ တၢင်းယၢပ်ႇၽိုတ်ႇ။ မိူဝ်ႈပၢၼ်ၼၼ်ႉ ႁဵတ်းၵၢၼ်ၵေႃႇသၢင်ႈ လႄႈၵေႃႈ ပီႈၼွင်ႉၶဝ်ၵပ်းသိုပ်ႇမႃး ထူဝ်းမႃး လၢတ်ႈမႃး ၶႃႈႁဝ်းၸၢႆးပွႆးၵႅဝ်ႈ ထူဝ်းမႃးႁႃဝႃႈ ပီႈပွႆးၵႅဝ်ႈဢိူဝ်ႈ မိူဝ်ႈလဵဝ်ၼႆႉ တုၵ်ႉၶၼႃႇ ၶဝ်ႁဵတ်းၵၢၼ်ၵေႃႇသၢင်ႈၵေႃႈ ယိပ်းတလပ်းမဵတ်ႉၵေႃႈဢမ်ႇလႆႈ ၶူၼ်းပုၼ်ၵေႃႈဢမ်ႇလႆႈ ယိပ်းၶွၼ်ႉၵေႃႈဢမ်ႇလႆႈ ၸိူင်ႉၼၼ်ၸိူင်ႉၼႆ ထူဝ်းမႃးႁႃဢုပ်ႇဢူဝ်း ယၢင်ႇလႆႈ ႁဵတ်းၼႆ ႁဝ်းၵေႃႈလႆႈၽွမ်ႉၸႂ်ၵၼ်ၼႆႉ တၢင်ႇယွၼ်းတုၵ်းယွၼ်း ယွၼ်း တင်းသူၸဝ်ႈႁဝ်းႁၢႆႉၵေႃႈ တၢင်ႇယွၼ်းတုၵ်းယွၼ်းၵၼ်ၼႆႉ ၵေႃႈလႆႈမႃး ပဵၼ်မႃးၵူႈဝၼ်းၼႆႉ။ လွင်ႈၼႃႈၵၢၼ်ၵေႃႈမိူၼ်ၵၼ် ၸႃႉၵူႈလွင်ႈလွင်ႈ ဝႃႈလွင်ႈတေတူတ်ႇ လွင်ႈၶူဝ်းဝိတ်ႉၼႆႉၵေႃႈမိူၼ်ၵၼ် ၵၼ်ၼႃႇ။ ယဝ်ႉဝႃႈ ၵမ်းလိုၼ်းသုတ်း ဢၼ်လွင်ႈတီႈဝႃႈ ပရၵၼ်သင်ၶူမ်း တီႈဢၼ်သူၶဝ်ႈယူႇမိူဝ်ႈလဵဝ်ၼႆႉ ႁဝ်းဝႃႈ 100 ၼႆႉ 70% တေမိူၼ်ၵူၼ်းထႆးဢႃႈ၊ ၵိုတ်း 30% ဢၼ်လႂ်ပႆႇမိူၼ် ႁဝ်းပႆႇလႆႈလွင်ႈသုၼ်ႇလႆႈသုၼ်ႇပဵၼ် ၵဵဝ်ႇၵပ်းလွင်ႈ မိူဝ်ႈလဵဝ် ပၼ်ႁႃၵဵဝ်ႇၵပ်းလွင်ႈတီႈလူင်ပွင်ၸိုင်ႈၶဝ်ၸွႆႈထႅမ် ႁႅင်းၵၢၼ်ထႆးၶဝ်ယူႇ မိူၼ်ၸိူင်ႉဝႃႈ ၵူၼ်းလႂ်ၶိုင်ႈ လဝ်ႈသၼႃႉ ယၢင်ႇၸိူဝ်းၼႆႉ တီႈယဵဝ်ႇယႃႇၶိုၼ်း ဢၼ်ဝႃႈတူၵ်းၵၢၼ်တူၵ်းငၢၼ်း ဢမ်ႇလႆႈႁဵတ်းၵၢၼ်ၸိူဝ်းၼႆႉ ႁႅင်းၵၢၼ်ႁဝ်းပႆႇလႆႈ ၵွပ်ႈပိူဝ်ႈႁဝ်းပႆႇပဵၼ်ၵူၼ်းထႆးၸိူင်ႉၶဝ်။ တႄႇဝႃႈ ပေႃးလွင်ႈၵဵပ်း ၶဝ်ၵေႃႈၵဵပ်းႁဝ်းတဝ်ႈၵၼ် ၼၢႆးၸၢင်ႈၵေႃႈ ၸၢႆႇဝၼ်း 15 ဝၢတ်ႇ လုၵ်ႈၸၢင်ႈၵေႃႈ ၸၢႆႇဝၼ်း 15 ဝၢတ်ႇ ႁဝ်းဝႃႈ ဢဝ်ဝႆႉတီႈၵႃႈႁႅင်းၶၼ်ႈတႅမ်ႇၶႃႈၼေႃႈ။ မိူၼ်ၸိူင်ႉႁဝ်းလႆႈဝၼ်း 300 ၼႆလႄႈ 100 လႃႉ 5 ဝၢတ်ႇ ပိူၼ်ႈႁၵ်းၶႃႈၼႃႇ။ ပေႃး 300 ၵေႃႈ 15 ဝၢတ်ႇ တေႃႇဝၼ်းၶႃႈၼႃႇ။ မႃးပွင်ၵၼ်တင်းၼၢႆးၸၢင်ႈ ဝၼ်း 30 ဝၢတ်ႇ လူင်ပွင်ၸိုင်ႈၸၢႆႇ 25 သတၢင်ႇၶႃႈၼႃႇ။ မၼ်းပဵၼ်သၢမ်ၵွင်ထုၼ်းၼႆၼႃႇ။ တႄႇဝႃႈ ၵူၼ်းထႆးၶဝ်ၵေႃႈ ၸၢႆႇႁႂ်ႈၼၼ်ၼႃႇ၊ ႁႅင်းၵၢၼ်ထႆးၶဝ်ၼႃႇ ၵေႃႈၸၢႆႇႁႂ်ႈၼၼ်ၼႃႇ။ တႄႇဝႃႈ ၵမ်းၼႆႉ ပေႃးမႃးတူၺ်း ႁႅင်းၵၢၼ်လႅၼ်မိူင်းႁဝ်း ဢမ်ႇလႆႈၵႃႈယွတ်ႈသၢႆတႅၼ်းၸိူဝ်းၼႆႉ ဢမ်ႇမီးသုၼ်ႇလႆႈသုၼ်ႇႁၢင်ႈၼႆႉ။ ဢၼ်ၼႆႉၵေႃႈ တင်းၽၢႆႇမူႇၼိထိၶဝ် ၽၢႆႇဢူင်းၵွၼ်းၶဝ် ယဝ်ႉၵေႃႈ ပိူၼ်ႈထၢမ်ႁႅင်းၵၢၼ်ၼႆ ပိူၼ်ႈၵေႃႈ လႆႈဢဝ်တၢင်ႇယွၼ်းၵႂႃႇယူႇမိူၼ်ၵၼ်။ ဢမ်ႇႁူႉဝႃႈ တေလႆႈမႃးမိူဝ်ႈလႂ်ၶႃႈၼႃႇ။ ဢၼ်ၼႆႉၵေႃႈ ပီႈၸၢႆးပိူင်ၵေႃႈ ဢွၵ်ႇမႃးလၢႆႉသူတ်းလၢတ်ႈၼႆႉ ဝၼ်းၼိုင်ႈ ၶႃႈဝူၼ်ႉဝႃႈ ႁႅင်းၵၢၼ်ၵေႃႈ တေလႆႈႁပ်ႉယူႇ လွင်ႈၵႃႈယွတ်ႈသၢႆတႅၼ်းၸိူဝ်းၼႆႉ ဢၼ်တီႈဝႃႈ ပဵၼ်ယေႃး တူၵ်းတၢင်းယေႃးၵႃႇၶူဝ်းဝိတ်ႉႁႄ ပေႃႈလဵင်ႉၸႂ်ႉသင်ႇလိုဝ်ႈၵၢၼ် ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း ဢမ်ႇမီးငိုၼ်းၸႂ်ႉၸႃႉ ၸိူဝ်းၼႆႉ မိူၼ်ၸိူင်ႉၵူၼ်းထႆးၶဝ်လႆႈ ၵၢၼ်ယွတ်ႈသၢႆတႅၼ်း မိူၼ်ၸိူင်ႉမၢတ်ႉတႃႇ 44 ပရၵၼ်သင်ၶူမ်းၼၼ်ႉၼႃႇ ၶႃႈဝႃႈ ဝူၼ်ႉဝႃႈ ႁႅင်းၵၢၼ်ၼႃႇၵေႃႈ ထုၵ်ႇလီလႆႈၸိူဝ်းၼႆႉၼႆႉ မၼ်းတေမီးမႃးယူႇၶႃႈ။ ပေႃးဢၼ်ၼႆႉ ၶဝ်ၵေႃႈၶတ်းၸႂ်ယူႇၶႃႈၼႃႇ။ ၶွမ်းမႅၼ်ႉၵမ်းပေႃးဝၢႆးၼႆႉၶႃႈ ၼင်ႇၵွႆႈဢၢၼ်ႇၵၼ်ၼေႃႈ၊ ပၼ်ၶႃႈလၢတ်ႈလၢတ်ႈၵေႃႈ ၵမ်းပႆႇတၼ်းဢၢၼ်ႇၶႃႈၼႃႇ။ ယိၼ်းၸူမ်းတီႈပီႈၼွင်ႉၶဝ် ပၼ်တၢင်းဢၢၼ်ႇၶွမ်းမႅၼ်ႉမႃးၶႃႈၼေႃႈ။ ၵမ်းၼၼ်ႉ ၶႃႈဝူၼ်ႉဝႃႈ ၶႃႈၸၢႆးပွႆးၵႅဝ်ႈဝႃႈ ၶႂ်ႈတင်ႈၶိုၼ်းယူႇ ၸုမ်းႁႅင်းၵၢၼ်ၼႆႉၼႃႇ ၶႂ်ႈတင်ႈၶိုၼ်းယူႇ ၶႂ်ႈဢုပ်ႇဢူဝ်းတင်းပီႈၼွင်ႉၶဝ်ဝႃႈ ၽႂ်တေမီးၸႂ် ၶႂ်ႈႁဵတ်းၵၢၼ်ၸွႆႈလိူဝ် တူင်ႇဝူင်းၵူၼ်း ၽႂ်တေမီးၶၢဝ်းယၢမ်း မႃးႁဵတ်း။ မၼ်းဢမ်ႇၸႂ်ႈဝႃႈ ႁဝ်းတွင်ႈမႃးယူႇတီႈၸုမ်းၵူႈဝၼ်းၵူႈဝၼ်း ႁဝ်းတွင်ႈၸွႆႈထႅမ်ပၼ်ၵူႈဝၼ်းၵူႈဝၼ်း ၸိူင်ႉၼၼ်ၸႂ်ႈၶႃႈ။ ႁဝ်းဢဝ်တူဝ်ၶဝ်ႈမႃးႁဵၼ်းႁူႉ ႁဝ်းၵေႃႈမႃးႁဵတ်းပၵ်းပိူင်ႁႄ ႁဝ်းတၼ်းမိူဝ်ႈလႂ် မိူၼ်ၸိူင်ႉလိူၼ် ႁဝ်းၵေႃႈတၼ်းႁႄ 2 ဝၼ်း 3 ဝၼ်းၼႆၵေႃႈ မၼ်းၵေႃႈပဵၼ်ၸုမ်းၵႂႃႇလႆႈ ၸွႆႈထႅမ်ၵၼ်လႆႈ ႁဵတ်းၵႂႃႇလႆႈၶႃႈၼေႃႈ။ ၼႆႉၵေႃႈ ၶႂ်ႈတိုၵ်းသူၼ်းထိုင်ပီႈၼွင်ႉၶဝ်ၶႃႈၼေႃႈ။ ၵဵဝ်ႇၵပ်းလွင်ႈႁႅင်းၵၢၼ်ၼႆၶႃႈၼႃႇ။ ၶႃႈၼႃႇ မႃးႁူဝ်ၶေႃႈသွင် ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၼေႃႈ။ ၵူၼ်းတႆးႁဝ်းၼႆႉ ၸိူဝ်ႉၶိူဝ်းတႆး ၸိူဝ်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်း တင်းသဵင်ႈတင်းမူတ်းၼႆႉ ၽႂ်ၽႂ်ၵေႃႈဝႃႈ ႁၵ်ႉဝၢၼ်ႈႁၵ်ႉမိူင်း၊ ၽႂ်ၽႂ်ၵေႃႈဝႃႈ ႁၵ်ႉၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ဢမ်ႇၸႂ်ႈၶႃႈၼႃႇ။ တႄႇပေႃးႁဝ်းမႃးတူၺ်းၵူႈဝၼ်းၼႆႉ ဢၼ်တီႈသူၸဝ်ႈႁဝ်းႁႃးၸႂ်ႉယူႇ ၾူၼ်းဝႃႈ ထူဝ်းရသပ်းဝႃႈ ၶိူင်ႈသဵင်ဝႃႈ ဢၼ်ၸႃႉၵူႈလွင်ႈလွင်ႈၼႆႉ တီႈၸိူင်ႉၼႆ ပိူၼ်ႈဢဝ်ၶွင်ၼႂ်းမိူင်းႁဝ်းမႃးႁဵတ်းလၢႆလၢႆၶႃႈ။ ပိူၼ်ႈဢဝ်ၶွင်ၼႂ်းမိူင်းႁဝ်းမႃးႁဵတ်းလၢႆလၢႆ ဢၼ်တီႈၶႃႈသျႄးလူင်းယူႇၼႂ်းၶၢဝ်ႇႁၼ်ၶႃႈ။ ဢၼ်ဝႃႈၵဵဝ်ႇၵပ်းလွင်ႈ ၼမ်ႉလိၼ်ႁိၼ်ၽႃၼႂ်းမိူင်းႁဝ်း ၵဵဝ်ႇၵပ်းႁိၼ်တီႈဢၼ်မၼ်းပဵၼ်ထၢတ်ႈ ၼႆႉမဵဝ်း တီႈတေဢဝ်ၵႂႃႇႁဵတ်း ထွင်းၶမ်းၵွၼ်ႈလႆႈ ဢဝ်ၵႂႃႇႁဵတ်းရႄႈထၢတ်ႈလႆႈ ႁဵတ်းလဵၵ်းလႆႈ ႁဵတ်းသၢႆၾႆးလႆႈ ၸႃႉၸိူဝ်းၼႆႉ ပိူၼ်ႈဢဝ်မႃးပရၵွပ်ႇႁဵတ်းပဵၼ်လမ်းၽူင်း ဢဝ်မႃးႁဵတ်းပဵၼ်ထူဝ်းရသပ်း ၸႃႉၸိူဝ်းၼႆႉ ပိူၼ်ႈၶုတ်းထၢၼ်ႇႁိၼ်လွႆႁိၼ် ၼႆႉ ဢၼ်တီႈႁဝ်းၶႃႈႁိမ်ၵၼ်ယူႇ ပွတ်းလွႆႁူၼ်း လိုဝ်ဝႃႈပွတ်းႁွင်ႇၼႆႉ မိူဝ်ႈလဵဝ်မၢၼ်ႈၶဝ်ၶႂ်ႈလႆႈၼႃႇၼႆႉ ၶႄႇၶႂ်ႈလႆႈၼႃႇၼႆႉ မၢၼ်ႈတေၸႂ်ႉၶႄႇ ဢမ်ႇၸႂ်ႈၶႄႇတေၸႂ်ႉမၢၼ်ႈ ၶႄႇပၼ်ႁႅင်းငိုၼ်းမႃးတီႈမၢၼ်ႈ မၢၼ်ႈသမ်ႉဢဝ်ငိုၼ်းၸိူဝ်းၼႆႉၵႂႃႇၸၢင်ႈသိုၵ်းၸၢဝ်းၶိူဝ်းမႃးပိုတ်းယိုဝ်း ႁႂ်ႈၸၢဝ်းၶိူဝ်းႁဝ်း တႆးၵၼ်ပိုတ်းယိုဝ်းၵၼ် ၼင်ႇႁိုဝ်ပေႃးတေလႆႈမႃးလွႆႁူၼ်း ၼင်ႇႁိုဝ်ပေႃးတေလႆႈမႃးမိူင်းတႆးပွတ်းႁွင်ႇ ၵွပ်ႈပိူဝ်ႈဝႃႈပွတ်းၼၼ်ႉၼၼ်ႉ ရတ်ႉသျႃး လိုဝ်ဝႃႈၶႄႇတူၺ်းႁၼ်ဝႆႉဝႃႈ မၼ်းမီးထၢၼ်ႇႁိၼ် မၼ်းမီးရႄႈထၢတ်ႈ မၼ်းမီးႁိၼ် ဢီႈသင်ႁိၼ်မဵဝ်းမဵဝ်း တီႈဢၼ်တေႁဵတ်းသၢင်ႈလႆႈလၢႆလၢႆလွင်ႈ လွင်ႈသၽႃႇဝ လိုဝ်ဝႃႈပိူၼ်ႈႁွင်ႉဝႃႈ ထမ်ႇမၸၢတ်ႈ ဢၼ်တီႈယူႇတႂ်ႈလိၼ် ၼႂ်းႁိၼ် ၼႂ်းပႃႇ ၼႂ်းလွႆမိူင်းႁဝ်းၼၼ်ႉ ဢၼ်တီႈပိူၼ်ႈၶႂ်ႈလႆႈၼႃႇ လွင်ႈၸိူဝ်းၼႆႉ မၼ်းပဵၼ်ၵဵဝ်ႇၵပ်းလွင်ႈပၢႆးမၢၵ်ႈမီး ပိူၼ်ႈႁွင်ႉဝႃႈ ထုရၵိတ်ႉ။ ပေႃးၼႆ သိုၵ်းၽွမ်ႉႁူမ်ႈ လိုဝ်ဝႃႈ တပ်ႉပွင်းၸုသမ်ႉ ႁၼ်ငိုၼ်းလိူဝ်သေၵူၼ်းမိူင်း ႁၼ်ငိုၼ်းလိူဝ်သေၸိူဝ်ႉၸၢတ်ႈ သမ်ႉမႃးပိုတ်းတေႃးၵၼ်ၶိုၼ်း ၶႃႈႁႅမ်တၢႆၵၼ်ၶိုၼ်း ၸႃႉၸိူဝ်းၼႆႉ။ ၵမ်းလိုၼ်းသုတ်းမႃး လႆႈၵႂႃႇယဝ်ႉ တႆးၵေႃႈဢမ်ႇလႆႈၸၢမ်ႇ ဢမ်ႇၸႂ်ႈၶႃႈႁိုဝ်။ မၢၼ်ႈတေၸၢမ်ႇ မၢၼ်ႈၵေႃႈတေပိုတ်ႇသမ်ႇပထၢၼ်း လိုဝ်ဝႃႈ ပိုတ်ႇပၼ်ၵုမ်ႇပၼီႇၶဝ် မႃးၶုတ်း ပႂ်ႉတူၺ်းလႃႈ ဢၼႃႇၵၢတ်ႈတၢင်းၼႃႈ လိုဝ်ဝႃႈ ဢၼႃႇၶူတ်ႉတၢင်းၼႃႈ လွႆႁူၼ်းၼႆႉ တေပဵၼ်ဝေႃႇႁိၼ်လိုၵ်ႉလိုၵ်ႉဝႆႉ။ ပိူၼ်ႈတေဢဝ်ၵႃးၸၢၵ်ႈလူင် လိုဝ်ဝႃႈ မိူၼ်ၸိူင်ႉလူတ်ႉမႅၵ်ႉၶူဝ်းဢႃႈ ဢၼ်မဵဝ်းယႃႉႁူဝ်ယႃႉလွႆလႄႈၼၼ်ႉ မႃးၶုတ်း ဢမ်ႇဝႃႈတေပဵၼ်ငိုၼ်းပဵၼ်ထွင်း ပဵၼ်ၸိုၼ်းပဵၼ်လဵၵ်း ပဵၼ်ႁိၼ်ဢၼ်လႂ်ၵေႃႈလႆႈ တီႈဢဝ်ၵႂႃႇႁဵတ်းလႆႈၼၼ်ႉ ပိူၼ်ႈတေၶုတ်းဢဝ်ဝႆႉ သူင်ႇၶဝ်ႈမိူင်းၶႄႇ သူင်ႇၶဝ်ႈရတ်ႉသျႃး။ ၵမ်းလိုၼ်းသုတ်းပဵၼ်ၸိူင်ႉႁိုဝ် မိၼ်းဢွင်ႇလၢႆႇ ႁူဝ်ၼႃႈတပ်ႉမတေႃႇ ႁူဝ်ၼႃႈတပ်ႉသိုၵ်းမၢၼ်ႈ တင်ႈတူဝ်ပဵၼ်လူင်ပွင်ၸိုင်ႈႁင်းၵူၺ်း တင်ႈတူဝ်ပဵၼ်ရတ်ႉထပၢၼ်းႁင်းၵူၺ်း ဢမ်ႇၸႂ်ႈၶႃႈၼႄႇ။ ဢၼ်ၼႆႉ ပေႃးၶႂ်ႈလၢတ်ႈၵၢၼ်ဝၢၼ်ႈၵၢၼ်မိူင်း ၶႂ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ႁဝ်းလူဝ်ႇလဵပ်ႈႁဵၼ်းမၢၼ်ႈလီလီ လူဝ်ႇလဵပ်ႈႁဵၼ်းၸၢဝ်းၶိူဝ်းလီလီ လူဝ်ႇလဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းလီလီ။ ႁဝ်းပၢႆႈမႃးယူႇမိူင်းပိူၼ်ႈၼႆႉ ႁဝ်းႁဵတ်းၵၢၼ်လႆႈငိုၼ်း ၸႂ်ႈယူႇ၊ ႁဝ်းလႆႈဢဝ်ငိုၼ်းသိုဝ်ႉလၢႆလၢႆ ပိူၼ်ႈၵေႃႈဢဝ်ၶွင်ၼႂ်းမိူင်းႁဝ်းမႃးႁဵတ်းၶၢႆတေႃႇႁဝ်းၶိုၼ်းၼႆၵေႃႈ ဢၼ်လွၵ်းလၢႆးၶႄႇၶဝ်ႁဵတ်းမိူဝ်ႈလဵဝ်ဢႃႈ ပိၵ်ႉပႅတ်ႈၵၢၼ်ၵႃႉၵၢၼ်ၶၢႆ ၵူၼ်းၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တင်းသဵင်ႈတင်းမူတ်းၼႃႇ မီးသိုၵ်းၸုမ်းလႂ်ၵႂႃႇႁႄႉၵင်ႈႁဝ်းလႆႈ ၵႂႃႇၸွႆႈလိူဝ်ႁဝ်းလႆႈ။ တႄႇဝႃႈ ၶႄႇသမ်ႉဢဝ်ၶွင်မိူင်းၶဝ် သူင်ႇမႃးၶၢႆၼႂ်းမိူင်းႁဝ်း ၵူႈမိူဝ်ႈၵူႈဝၼ်း၊ ၶွင်ၼႂ်းမိူင်းထႆး ဢမ်ႇပၼ်ဢဝ်မိူဝ်းၶၢႆ။ ဢၼ်ၵူၼ်းမိူင်းတႆး ပေႃႈမႄႈၵူၼ်းမိူင်းတႆးႁဝ်း တေၽုၵ်ႇမၼ်း တေၽုၵ်ႇထူဝ်ႇလိၼ် တေၽုၵ်ႇငႃး တေၽုၵ်ႇဢွႆႈ တႃႇတေၶၢႆဢွၵ်ႇၼႂ်းမိူင်းၶႄႇ ဢမ်ႇလႆႈ။ သူၼ်ႁၢမ်း ၼႃးႁၢမ်း ဢမ်ႇၸႂ်ႈၶႃႈၼႄႇ။ ဢမ်ႇမီးသိုၵ်းၸုမ်းလႂ်ၵုမ်းထိင်းလႆႈ ပေႃႈမႄႈပီႈၼွင်ႉၵူၼ်းမိူင်း။ မၢၼ်ႈၶဝ်ၼႆႉ လၵ်းလႅမ်မိူဝ်ႈလဵဝ် သူင်ႇႁႅင်းသိုၵ်းၶဝ် ၵႂႃႇယိုဝ်းၶၢင် ၵႂႃႇယိုဝ်းယၢင်း၊ တႄႇဝႃႈ ဢဝ်ႁႅင်းငိုၼ်း သူင်ႇမိူဝ်းပွတ်းႁွင်ႇ ၸၢင်ႈသိုၵ်းၸုမ်းၸၢဝ်းၶိူဝ်း တပ်ႉပွင်းၸု မႃးပိုတ်းယိုဝ်းၶိုၼ်း တႆးၵၼ်ၶိုၼ်း။ ဢၼ်ၼၼ်ႉၵေႃႈ ႁၼ်သူးႁၼ်လၢပ်ႈ ႁၼ်ငိုၼ်းသေ ၶႃႈႁႅမ်တၢႆၶိုၼ်း။ ဢၼ်ၼႆႉ သူႁၵ်ႉၸိူဝ်ႉၸၢတ်ႈႁႃႉ၊ သူႁၵ်ႉဝၢၼ်ႈမိူင်းႁႃႉ၊ သူႁၵ်ႉငိုၼ်းႁႃႉ၊ သူႁၵ်ႉတူဝ်ၸဝ်ႈၵဝ်ႇႁႃႉ။ ၵမ်းလိုၼ်းသုတ်းမႃး တီႈယူႇသူတေဢမ်ႇမီးဢႃႈ ပေႃးသူႁဵတ်းၸိူင်ႉၼၼ်ၼႃႇ။ ဢၼ်တီႈတိူဝ်းတွၼ်း မၢၵ်ႈမီးတိူဝ်းတွၼ်းယူႇၵူႈဝၼ်းၼႆႉ မၼ်းပဵၼ်သိုၵ်းၸၢဝ်းၶိူဝ်း တီႈပိူၼ်ႈပူၵ်းပွင်ၸိူဝ်ႉၶိူဝ်းပိူၼ်ႈလႆႈၶိုၼ်း။ ဢမ်ႇဝႃႈတေပဵၼ်သိုၵ်းလွႆ ဢမ်ႇဝႃႈတေပဵၼ်သိုၵ်းဝႃႉ ဢမ်ႇဝႃႈတေပဵၼ်သိုၵ်းၶၢင် သိုၵ်းၶျၢင်း ၸိူဝ်းၼႆႉ သိုၵ်းယၢင်း ၸိူဝ်းၼႆႉ ပိူၼ်ႈပူၵ်းပွင်ၸၢဝ်းၶိူဝ်းပိူၼ်ႈလႆႈၶိုၼ်း၊ ပူၵ်းပွင်ၵုမ်းထိင်း လိၵ်ႈလၢႆးပၢႆၵမ်ပိူၼ်ႈလႆႈ ပၢႆးမၢၵ်ႈမီးပိူၼ်ႈလႆႈ ၵၢၼ်ၵႃႉၵၢၼ်ၶၢႆပိူၼ်ႈလႆႈ။ တႄႇဝႃႈ တႆးႁဝ်းၼႆႉလူး လႆႈပၢႆႈၽေး သိုၵ်းၽေးသိူဝ် ဢၼ်ယူႇၸမ်တႆး ဢၼ်ယူႇၼႂ်းၼႃႈတီႈၵုမ်းၵမ်တႆး။ လႆႈပၢႆႈၽေးသိုၵ်းၽေးသိူဝ် ဢမ်ႇမီးလွင်ႈလွတ်ႈလႅဝ်းသဝ်းၶေႃ လိၵ်ႈၵေႃႈဢမ်ႇလႆႈသွၼ်လီလီ ၵၢၼ်လူႇၵၢၼ်တၢၼ်း ၵၢၼ်ပွႆးၵၢၼ်လမ်း ၵၢၼ်ၽိင်ႈငႄႈၽိင်ႈထုင်း ၵၢၼ်ပၢႆးပိင်ႇၺႃႇ ဢမ်ႇလႆႈႁဵတ်းလီလီ ၵူမ်ႈပၢႆႈၽေးသိုၵ်းၽေးသိူဝ် ယူႇၼႂ်းမဵဝ်းၼႂ်းဝဵင်းၵေႃႈ ၵူမ်ႈၵူဝ်လွင်ႈၶူဝ်းဝိတ်ႉ ၵူမ်ႈၵူဝ်လွင်ႈယႃႈသိတ်ႉ ၵၼ်တၢႆၸႃႉ ၸိူဝ်းၼႆႉ ဢမ်ႇမီးလွင်ႈထၢင်ႇႁၢင်ႈ။ ထႅင်ႈလွင်ႈၼိုင်ႈၵေႃႈ သိုၵ်းမၢၼ်ႈသမ်ႉ လွၵ်ႇငိုတ်ႈၵိၼ်ၵူၼ်းမိူင်းထႅင်ႈႁႄ ယႄးၶဝ်ႁႄၸႃႉ ၸိူဝ်းၼႆႉ ၵူၼ်းမိူင်းလႆႈၶၢမ်ႇတၢမ်ႇတုၵ်ႉၶ တၢင်းယၢပ်ႇၽိုတ်ႇၶၢၼ်ၸႂ်။ မႃးဝူၼ်ႉတူၺ်း ၵူႈဝၼ်းၵူႈဝၼ်းၼႆႉၼႃႇ တႆးႁဝ်းၼႆႉမၼ်း တီႈတႄႉတႄႉ ႁဝ်းၶႃႈ တၢင်းႁတ်းႁၢၼ်ပႆႇပေႃးၶႃႈ၊ တၢင်းႁတ်းႁၢၼ်ပႆႇပေႃးၶႃႈၼႃႇ၊ တၢင်းႁတ်းႁၢၼ်ပႆႇပေႃး။ သူၸဝ်ႈႁဝ်းၶႃႈၼႆႉ တၢင်းႁတ်းႁၢၼ်ပႆႇပေႃး၊ တၢင်းႁၵ်ႉၸၢတ်ႈပႆႇတဵမ်ထူၼ်ႈ၊ တၢင်းႁၵ်ႉမိူင်း တၢင်းႁၵ်ႉၶိူဝ်းပႆႇတဵမ်ထူၼ်ႈၶႃႈၼႃႇ။ ဢၼ်တီႈၶႃႈၶတ်းၸႂ်ယူႇၵူႈဝၼ်းၼႆႉ ၶႃႈဢသၢၵ်ႈယႂ်ႇမႃး ၵႃႈသုင်မႃးၵူႈဝၼ်းၼႆႉ ႁႂ်ႈသူၸဝ်ႈမီးလွင်ႈသုၼ်ႇလိူတ်ႈသုၼ်ႇပဵၼ်၊ ႁႂ်ႈသူၸဝ်ႈလွတ်ႈသႅဝ်း၊ ႁႂ်ႈသူၸဝ်ႈမီးတၢင်းႁူႉ လႄႈ ၶႃႈၵေႃႈၶတ်းၸႂ်။ ၵူႈဝၼ်းၼႆႉ ပၢႆးမၢၵ်ႈမီးၶႃႈ ဢမ်ႇတဵမ်ထူၼ်ႈၶႃႈ ဢမ်ႇပဵၼ်သင်။ ၵူၼ်းႁဝ်းဝၼ်းၼိုင်ႈ ပေႃးတၢႆၵႂႃႇၵေႃႈ ဢမ်ႇဢဝ်သင်ၵႂႃႇၸွမ်းလႆႈ။ ၶႃႈယၢမ်ႈႁၼ်ပီႈၼွင်ႉႁဝ်းၶဝ် ၵႆႉၽူတ်ႉလူင်းယူႇၼႂ်းၾဵတ်ႉပုၵ်ႉ မီးလူတ်ႉမီးၵႃး ဢဝ်ၵႂႃႇဝႆႉၶၢင်ႈၵွမ်ႇ လႆႈလူႉႁၢႆတၢႆၵႂႃႇ ၵမ်ႈၽွင်ႈ ဢသၢၵ်ႈ 25 ၵမ်ႈၽွင်ႈ ဢသၢၵ်ႈ 30 ၵႃးမႂ်ႇသိူင်ႇႁိူင်းသၢင်ႇႁၢင် ၵမ်းလိုၼ်းသုတ်းမႃးတၢႆၵႂႃႇ ဢဝ်သင်ၵႂႃႇဢမ်ႇလႆႈႁေမဵဝ်း။ ပေႃးတူၺ်းပိူၼ်ႈၶီႇဝိုၼ်းဝိုၼ်းဝၢၼ်းဝၢၼ်း ၸွမ်းတၢင်းပၢႆႉလႅင်ဝႃႈ လူတ်ႉဝီႇၵူဝ်ႇဝႃႈ လူတ်ႉလီႇဝူဝ်ႇဝႃႈ ၵႃးဝႅၼ်ႇဝႃႈ ၵၼ်းပဵၼ်လၢၼ်ႉလၢၼ်ႉပၢႆဝႃႈ ၽွၼ်းၸိဝ်းၼိူဝ်ႉၼႆႉ မၢင်ပွၵ်ႈၵေႃႈ လီၶွႆပီႈၼွင်ႉၶဝ်ယူႇ လီၶွႆတႆးၵေႃႉတႆးသေႈ လုၼ်ႈလဵဝ်ၵၼ်ယူႇ။ ၵမ်ႈၽွင်ႈမႃးမိူင်းထႆး လိုၼ်းၶႃႈ လိုၼ်းၶႃႈ ၵမ်ႈၽွင်ႈ မၢၵ်ႈမီးလီပဵၼ် ငိုၼ်းၼႆႉ ပဵၼ်မတ်ႉပဵၼ်မတ်ႉ ပဵၼ်ၽွတ်ႉပဵၼ်ၽွတ်ႉၼႃႇ။ ထၢမ်ဝႃႈ ၶႃႈၶွႆၵေႃႈ မၢင်ပွၵ်ႈၵေႃႈ လီၶွႆယူႇ။ တၢင်းၶတ်းၸႂ်သူၸဝ်ႈၵေႃႈ ၵျႃႉတႄႉၶႃႈၼႃႇ။ တႄႇၵမ်းလိုၼ်းသုတ်းမႃး လူႉႁၢႆတၢႆၵႂႃႇ ၽႂ်ၵေႃႈဢမ်ႇဢဝ်သင်ၵႂႃႇၸွမ်းလႆႈ။ ၶႃႈၵေႃႈဝူၼ်ႉဝႃႈ တီႈၶႃႈႁဵတ်းလီမႃးၼႆႉ မၼ်းၵေႃႈလႆႈတွပ်ႇတႅၼ်းတူဝ်ၶႃႈၶိုၼ်းၸိူင်ႉႁိုဝ်ၼႆ။ မိူဝ်ႈၶႃႈလႆႈဢဝ်လူတ်ႉၵႂႃႇတမ်ၵႂႃႇၸူၼ်းပိူၼ်ႈ ပိူၼ်ႈၵေႃႈဢမ်ႇဢဝ်လိူင်ႈဢဝ်လွင်ႈဢဝ်တၢင်းၶႃႈ ပိူၼ်ႈၸွႆႈထႅမ်ၶႃႈၶိုၼ်းထႅင်ႈ။ ၼွၼ်းလုၵ်ႉၵႂႃႇၵႂႃႇ ဢဝ်ယၢင်ႇ ဢဝ်ၶိုၼ်းၵႂႃႇ။ ယင်းမႃးသိုဝ်ႉซุပ်ႉၼေႃႇမႆႉမၼ်းၼႆႉ မၼ်းမီးယဝ်ႉဝၼ်းၼႆႉ ซุပ်ႉၼေႃႇမႆႉဢႃႈ။ ၵၢတ်ႇမႅဝ်းၼႆႉ ႁွၼ်ႉၶႃႈ ဢုၼ်ႇ ၸႂ်ႈလႄႈၵေႃႈ 20 ဝၢတ်ႇ။ ဢေႃႈ เดี๋ยววันที่ 10 เนี่ย หมอนัดไปอย่างนั้นแหละ แล้วตรวจ ครับ ครับผม เดี๋ยวสักกำมันก็ตื่นมานึ่งข้าว ၵေႃႈၶၢႆၶဝ်ႈယူႇၵၼ်ၼေႃႈ။ တႄႉၶႃႈၵေႃႈ ယိၼ်းၸွမ်းၸူမ်းၸွမ်းပီႈၼွင်ႉၶဝ်ၵၼ်ၼႃႇ။ ဢမ်ႇၸႂ်ႈဝႃႈ ၶႃႈၸႂ်ႉပေႃးၵႅဝ်ႈၶွႆသူၸဝ်ႈ ႁိုဝ်ဝႃႈ ဢိတ်ႉသႃႇ ဢမ်ႇၸႂ်ႈဝႃႈ ၶႂ်ႈမီးၶႂ်ႈပဵၼ်ၼႃႇ။ ၶႃႈၶႂ်ႈမီးၶႂ်ႈပဵၼ် ၸဝ်ႈတီႈၶႃႈတူဝ်တၼ်း ၶႃႈမီးၶၢဝ်းယၢမ်း ၶႃႈၵေႃႈတေႁဵတ်းသၢင်ႈၵႂႃႇ လွင်ႈပၢႆးမၢၵ်ႈမီးၶႃႈ တူဝ်ၶႃႈၵူၺ်းၶႃႈၼႃႇ။ ၶႃႈၵေႃႈတေၶတ်းၸႂ် မိူၼ်သူၸဝ်ႈၵေႃႈ သူၵေႃႈၶတ်းၸႂ်ၼေႃႈ။ တၢင်းႁူႉတၢင်းႁၼ် တၢင်းလႅတ်းတၢင်းသႅဝ်း တၢင်းၵႅင်ႇသူ ဢမ်ႇဝႃႈတေပဵၼ်ၽူႈလပ်းမဝ် ဢမ်ႇဝႃႈတေပဵၼ်ႁဵတ်းၵေႃႇသၢင်ႈ ဢမ်ႇဝႃႈတေပဵၼ်သၢင်ႈၾႃႉ သၢင်ႈပုၼ် သၢင်ႈသင်ၵေႃႈယဝ်ႉ သူၵေႃႈၶတ်းၸႂ် သူၵေႃႈမၢၵ်ႈမီးလီပဵၼ်မႃးၵူႈဝၼ်းၼႆႉ ၶႃႈၵေႃႈၸူမ်းၸွမ်းသူၸဝ်ႈယူႇၶႃႈၼႃႇ။ တီႈဢၼ်ၶႃႈႁဵတ်းလႆႈပဵၼ်လႆႈ ၶႃႈၵေႃႈၶတ်းၸႂ် ၶႃႈၵေႃႈမီးတၢင်းႁူႉတၢင်းႁၼ်ၼႆ ၶႃႈၵေႃႈမီးမွၵ်ႈၼၼ်ႉ ၶႃႈၵေႃႈၸူမ်း တွၼ်ႈတႃႇတူဝ်ၶႃႈ ၶႃႈၵေႃႈဢမ်ႇတုၵ်ႉၶ ယႃႇပေၶၢၼ်ၸႂ်ဢဝ်ၶႃႈၼႃႇ။ 10 ဝၢတ်ႇ။ ၼွၼ်းမႃးလုၵ်ႉၶႃႈ။ မၼ်း တိုၼ်ႇၸဝ်ႉလႃႈ တူၵ်းမႃးၼိုင်ႈၶဝ်ႈၸဝ်ႉ။ ယဝ်ႉၵေႃႈ ၵၢၼ်လၢႆႉသူတ်းၶွင်ၶႃႈၵေႃႈ တေဢမ်ႇမိူၼ်ပိူၼ်ႈၶႃႈၼႃႇ။ ၶႃႈၵေႃႈ ၵႃႉၶၢႆၶွင်ၸွမ်းႁေၵေႃႈ လၢႆႉသူတ်းၸွမ်းၼၼ်ႉၶႃႈၼေႃႈ။ မီးၶၢဝ်းယၢမ်းၵေႃႈ မႃးတွင်ႈတၵ်ႉဢုပ်ႇဢူဝ်းပီႈၼွင်ႉၶဝ်။ ၸိူင်ႉႁိုဝ်ၵေႃႈ သင်ဝႃႈၶႃႈလၢတ်ႈလွင်ႈမိူင်းၸိူင်းၸိူင်ႉႁိုဝ် ပူၼ်ႉပႅၼ်ၼိူဝ်ပီႈၼွင်ႉၶဝ်ၸိူင်ႉႁိုဝ်ၵေႃႈ ယွၼ်းၶႂၢင်ႉၼမ်ၼမ်ၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈ ပိူၼ်ႈဝႃႈ တမ်းၼီတီတဵၼ်းမႃးလႆႈၼႃႇၶႃႈၼေႃႈ၊ သႄႉသွမ်းမႃးလႆႈၶႃႈၼႃႇ။ တႄႇဝႃႈ ယႃႇပေလႃႇၵၼ်ၼေႃႈ၊ ယႃႇပေလႃႇၵၼ်၊ ယႃႇပေလႃႇထိုင်ပေႃႈထိုင်မႄႈ၊ ယႃႇပေလႃႇၵႂၢမ်းတႆးသိၼ်ႈတႆးသိူဝ်ႈ၊ ယႃႇပေလႃႇဢၢႆႈဝူဝ်းဢၢႆႈၵႂၢႆးၶႃႈၼေႃႈ။ တဝ်ႈတီႈၶႃႈၶတ်းၸႂ်လႆႈ တဝ်ႈတီႈၶႃႈႁဵတ်းလႆႈ ၶႃႈၵေႃႈတေႁဵတ်း၊ တဝ်ႈတီႈၶႃႈမီးတၢင်းႁူႉ ၶႃႈၵေႃႈတေမႃးပၼ်ပီႈၼွင်ႉၶဝ်။ ၸူဝ်ႈၵႃႈသၢႆၸႂ် ဢသၢၵ်ႈၶႃႈဢမ်ႇသဵင်ႈ ၶႃႈၵေႃႈတေၶတ်းၸႂ်ၶႃႈၼႃႇ ၵႂႃႇတၢင်းၼႃႈ ၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတူၺ်း ဢမ်ႇဝႃႈတေပဵၼ်ၼႂ်းမိူင်းထႆး ၼႂ်းမိူင်းတႆး လၢႆလၢႆတီႈ ႁႅင်းၵၢၼ်ႁဝ်း လိုဝ်ဝႃႈ ၸၢဝ်းၶိူဝ်းႁဝ်း ပီႈၼွင်ႉတႆးႁဝ်းၼႆႉ တၢင်းႁူႉတၢင်းႁၼ် တၢင်းလႅတ်းတၢင်းသႅဝ်းၼႆႉ ပႆႇပဵင်းပိူၼ်ႈလႆႈၶႃႈ၊ ပႆႇတၼ်းပိူၼ်ႈလႆႈၶႃႈ ၼႃႇ။ တႄႇပေႃးလၢတ်ႈဝႃႈ လွင်ႈမၢၵ်ႈမီး တီႈပဵၼ် တွၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇတႄႉ ဝူၼ်ႉဝႃႈတႆးႁဝ်း ႁူဝ်ပၢၵ်ႇၼႆႉ 60% ၼႆၶႃႈဝႃႈ မီးယဝ်ႉၶႃႈ။ ဢမ်ႇဝႃႈမီးတီႈလိၼ် ဢမ်ႇဝႃႈမီးတီႈႁိူၼ်း ဢမ်ႇဝႃႈမီးတီႈယေး ဢမ်ႇဝႃႈလွင်ႈမီးလူတ်ႉမီးၵႃး ၸွႆႈလိူဝ်တူဝ်ၸဝ်ႈၵဝ်ႇလႆႈ မီးၵုၼ်ႇၵႃႉၶၢႆတူဝ်ၸဝ်ႈၵဝ်ႇလႆႈ ႁင်းၵူၺ်းႁင်းၶေႃ ဢမ်ႇလႆႈၵေႃႈပဵၼ်လုၵ်ႈၸၢင်ႈႁင်းပိူၼ်ႈၸိူဝ်းၼႆႉၵေႃႈ ၶဝ်ဝႃႈမွၵ်ႈ 60% ၼႆႉမီးယဝ်ႉၶႃႈၼႃႇ။ ႁႅင်းၵၢၼ်ႁဝ်းၶႃႈၼႆႉၼႃႇ ၵေႃႈ ၵႄႈယူႇၶႃႈ လႅတ်းသႅဝ်းယူႇၼႃႇ။ ဢၼ်ၼႆႉၵေႃႈ ၶႂ်ႈဝႃႈၵႄႈၶႅၼ်ႇၶိုၼ်ႈမႃး တႄႇဝႃႈမွၵ်ႈ 40% တီႈဢၼ် ၶဝ်ဝႃႈထႅင်ႈ 20% တီႈဢၼ်ဢဝ်တူဝ်လွတ်ႈလႆႈ ဢဝ်တူဝ်လွတ်ႈလႆႈ တိုၵ်ႉယူႇႁၢင်ႈယူႇႁေႃ တိုၵ်ႉၶၢတ်ႈယူႇပိူၼ်ႈ ၸဝ်ႈယူႇပိူၼ်ႈ ၸိူဝ်းၼႆႉၵေႃႈ မွၵ်ႈ 20% ၵမ်းၼႆႉထႅင်ႈ 20% ၼႆႉ ဢဝ်တူဝ်လွတ်ႈလႄႈ ဢဝ်တူဝ်လွတ်ႈလႄႈ ႁႃၸဝ်ႉၵိၼ်ၶမ်ႈ ၸၵ်းၼႃႈဢမ်ႇထိုင်လင် ၸိူဝ်းၼႆႉၵေႃႈ တေမီးယူႇ။ မိူၼ်ၼင်ႇပီႈၸၢႆးတႆးထိူၼ်ႇ လႆႈႁဵတ်းမႃႇသႃႇပၢင်သွမ်းပၼ်ယူႇတီႈဝတ်ႉၵူႇတဝ်ႈၼၼ်ႉၼႃႇ ႁၼ်ယဝ်ႉၵေႃႈ မၼ်းၵေႃႈ မၢင်ပွၵ်ႈၵေႃႈ လီလူ ဢမ်ႇမီးပီႈမီးၼွင်ႉ ဢမ်ႇမီးၸိူဝ်ႉမီးၶိူဝ်း ဢမ်ႇမီးၽႂ်မႃးၸွႆႈမႃးထႅမ်ၸႃႉၸိူဝ်းၼႆႉ တၢႆယဝ်ႉၵေႃႈ ပိူင်ပီႈၸၢႆးတႆးထိူၼ်ႇ ဢဝ်မႃးဝႆႉဝတ်ႉၵူႇတဝ်ႈတိၵ်းတိၵ်း ၼႆႉၵေႃႈ ၼပ်ႉယမ်ယုၵ်ႉယွင်ႈၼမ်ႉၸႂ်ပီႈၸၢႆးတႆးထိူၼ်ႇ ၵေႃႉၼိုင်ႈ ၵဵဝ်ႇၵပ်းလွင်ႈလူႉႁၢႆတၢႆ ၶႃႈၼႃႇ ပွတ်းၽၢၵ်ႈၼိူဝ်ၵဵင်းမႆႇႁဝ်းၼေႃႈ။ ယဝ်ႉၵေႃႈ တၢင်းၵုင်းထဵပ်ႈၵေႃႈ မိူၼ်တေမီးလၢႆမူႇလၢႆၸုမ်းယူႇ တီႈလႆႈႁဵတ်းသၢင်ႈၵႂႃႇ လႆႈၸွႆႈထႅမ်ၵၼ်ၵႂႃႇ ၸႃႉၸိူဝ်းၼႆႉၶႃႈၼႃႇ။ တႄႇၼႆႉၵွၼ်ႇၼႃႇ ႁႂ်ႈပီႈၼွင်ႉၶဝ် ယႃႇပေပွႆႇၽႃႈဝၢင်းၵၼ်၊ ႁႂ်ႈမေႃႁၵ်ႉပႅင်းၵၼ်၊ ႁႂ်ႈမေႃၸွႆႈလိူဝ်ၵၼ်၊ ႁႂ်ႈမေႃလၢတ်ႈၼႄၵၼ် ၶႃႈၼႃႇ။ ႁဝ်းႁၵ်ႉၵၼ်ၼႆႉ မၼ်းပဵၼ်တီႈၵႅၼ်ႇၶႅင်ၶွင်ႁဝ်းၶဝ်၊ ၽႂ်မႃးႁႄႉႁဝ်းဢမ်ႇလႆႈ ၽႂ်မႃးယႃႉႁဝ်းဢမ်ႇလႆႈၵၼ်ၼႃႇ။ ႁဝ်းႁၵ်ႉၵၼ် ႁဝ်းမေႃၸွႆႈထႅမ်ၵၼ် ႁဝ်းပႅင်းၵၼ်ၼႆၵၼ်ၼႃႇ။ ဝၼ်းမိူဝ်ႈၼႆႉ ၽႂ်ႁဵတ်းႁိုဝ်ၵေႃႈႁဵတ်းၶႃႈၼေႃႈ၊ ၽႂ်ၸွႆႈႁိုဝ်ၵေႃႈၸွႆႈ၊ တႄႇၸွႆႈဢမ်ႇလႆႈ ယႃႇပေယႃႉ ယႃႇပေသႄႉ ယႃႇပေၼႄး ႁႂ်ႈယူႇယဵၼ်ယဵၼ်ၶႃႈၼႃႇ။ ၸွႆႈလႆႈၵေႃႈ ႁႂ်ႈၸွႆႈၶႃႈ၊ ၸွႆႈဢမ်ႇလႆႈ ဢမ်ႇပဵၼ်သင်ၶႃႈၼႃႇ။ ၵေႃႈ ဝၼ်းမိူဝ်ႈၼႆႉၶႃႈၵေႃႈ တေမႃးဢုပ်ႇဢူဝ်းတွင်ႈတၵ်ႉၵၼ်မွၵ်ႈၼႆႉ၊ ပေႃးမီးၶၢဝ်းယၢမ်း တေမႃးလၢတ်ႈၼႄပီႈၼွင်ႉၶဝ်ထႅင်ႈ။ ၽၢၵ်ႇၶျွင်ႈယူႇထုပ်ႉ ၶႃႈၸၢႆးပွႆးၵႅဝ်ႈၸွမ်းၶႃႈၼႃႇ။ ၶႃႈၵေႃႈမီးၶျွင်ႈယူႇထုပ်ႉ ၵူၼ်းတိတ်းတၢမ်းမီးမွၵ်ႈ 26 ၵေႃႉမႃးလႄႈၶႃႈၼႃႇ။ ၶႃႈၵေႃႈတေၶတ်းၸႂ် ဢဝ်တၢင်းႁူႉတၢင်းႁၼ်မႃးလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ။ ၵေႃႈၼႆ ၶႃႈတေယွၼ်းတူၺ်းၶွမ်းမႅၼ်ႉၵွၼ်ႇၼႃႇၶႃႈၼေႃႈ၊ တီႈပီႈၼွင်ႉၶဝ်ၶွမ်းမႅၼ်ႉမႃး တၢင်းႁၼ်ထိုင်မႃးၼႃႇၶႃႈၼေႃႈ။ မႂ်ႇသုင်ၶႃႈပီႈၼႃႇၶႃႈၼေႃႈ၊ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၶွမ်းမႅၼ်ႉၼႆႉၵေႃႈ ပေႃးပၢၵ်ႇၼႆၵေႃႈ လႅတ်းၼႃႇ။ မႂ်ႇသုင်လႄႈ မီးၼမ်။ မႂ်ႇသုင်ၶႃႈပီႈ။ ဢေႃႈ မႂ်ႇသုင်ၶႃႈ။ ပေႃးၸဝ်ႈၼၢႆးဢမ်ႇဢွၵ်ႇပၼ်ငိုၼ်းလိူၼ် ၶႃႈလူးပီႈ။ ဢေႃႈ ဢၼ်ၼႆႉ ဢမ်ႇဢွၵ်ႇပၼ်ငိုၼ်းလိူၼ်ၼႆႉ ႁဝ်းၾွင်ႉလွင်ႈလႂ်ၶႃႈဢေႃႈ၊ ၾွင်ႉလွင်ႈလႂ်ၶႃႈ။ ပေႃးၸဝ်ႈၼၢႆးဢမ်ႇဢွၵ်ႇပၼ်ငိုၼ်းလိူၼ် ၵမ်းၶႃႈတေတွပ်ႇၵႂႃႇၼႂ်းၶွမ်းမႅၼ်ႉၼႆႉၶႃႈၼႃႈ၊ ၶႃႈတေပၼ်ပိူဝ်းၵႂႃႇ ၵပ်းသိုပ်ႇလႆႈၶႃႈၼေႃႈ။ ႁႃတၢင်း ယွၼ်းတၢင်းၸွႆႈထႅမ်လႆႈၶႃႈ။ ထူဝ်းႁႃပီႈၸၢႆးပွႆးၵႅဝ်ႈဢမ်ႇလႆႈၶႃႈ၊ ထူဝ်းႁႃၶႃႈဢမ်ႇလႆႈၼႆၵေႃႈ မၢႆၾူင်းၶႃႈ 0657498321 ၶႃႈၼေႃႈ။ 0657498321 ၶႃႈ၊ ပိူဝ်းၶႃႈ ၸၢႆးပွႆးၵႅဝ်ႈၼေႃႈ။ ပေႃႈၶႃႈ ဢေႃႈၶႃႈ မႅၼ်ႈယဝ်ႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ လၢတ်ႈထုၵ်ႇမႅၼ်ႈၵူႈမဵဝ်းၶႃႈ ယိၼ်းၸူမ်း ၶွပ်ႈၸႂ်ႁပ်ႉ ထွမ်ႇဢဝ်ပဵၼ်ၽွၼ်းလီတႄႉၶႃႈ ထွမ်ႇယဝ်ႉပၼ်ႁႅင်း ၵမ်ႈၼမ်ယူႇၶႃႈ။ မႂ်ႇသုင်ၶႃႈ လၢတ်ႈထုၵ်ႇမႅၼ်ႈ။ ၶိုင်ႈလူး။ ဝၼ်းမိူဝ်ႈၼႆႉ ၶႃႈၸၢႆးပွႆးၵႅဝ်ႈ တေယွၼ်းၵိုတ်းလိုဝ်ႈၼေႃႈ။ မႂ်ႇသုင်ၶႃႈ ႁဵတ်းၵၢၼ်သႃႇလႃႇ တီႈထွမ်ႇယူႇၶႃႈ ထုၵ်ႇမႅၼ်ႈလီ ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းလူဝ်ႇမေႃမူၼ်ႉမႄးၵၼ်ၵူၺ်းၶႃႈၼေႃႈ၊ ဢမ်ႇလူဝ်ႇမႃးသႄႉၼႄးၵၼ်ၶႃႈၼႃႈ။ สวัสดีเจ้า ข้าวสารถุงเท่าไหร่คะ ข้าวสารถุงเท่าไหร่คะ ဢဝ်ၶဝ်ႈဢီႈသင်ၶႃႈၼၼ်ႉ၊ ၶဝ်ႈၼိုင်ႈႁႃႉ ၶဝ်ႈႁုင်။ ပေႃးၶဝ်ႈႁုင်ၼႆႉ မၼ်းမီးလၢႆရႃးၶႃးၶႃႈၼေႃႈ။ ၵမ်းပေႃးၸဵင်ႇႁိုဝ် ႁဝ်းၵေႃႈတၵ်ႉႁႃၼႂ်းၶႂၢမ်းၶိတ်ႉႁဵၼ်ၵၼ်ၼႃႈ။ ပေႃးၼၼ် ဝၼ်းမိူဝ်ႈၼႆႉ တေယွၼ်းဝႆႉဝၢင်းၵၼ်ၼႆၵွၼ်ႇၶႃႈ။ ယိၼ်းၸူမ်းၶႃႈ။ မွၼ်းမွၼ်း ပၢႆးပၢႆး ပေႃးမီးၶၢဝ်းယၢမ်းၼေႃႈ ၵေႃႈမႃးတွင်ႈတၵ်ႉၵၼ်ထႅင်ႈၶႃႈ။